ဝၼ်းမိူဝ်ႈၼႆႉၼႆႉၵေႃႈ ႁွတ်ႈထိုင်မႃးဝၼ်းထူၼ်ႈႁူၵ်း ပီသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈ ႁိူင်းပိူင်းသႂ်မႃး ဝႃႈလႆႈယူႇ 2569 ဝႃႇ၊ လၵ်းၼီႈပီတႆး 2120၊ ပီၵေႃးၸႃႇသၵ်ႉလႆႈ 1387 ၶု၊ ႁေႇမၼ်ႇတႃႇဢုတု ၶၢဝ်းမႆႈ လိူၼ် 5 လႆလွင်ႈမႃး ဝႃႈလႆႈယူႇ 5 ၶမ်ႈ။ ပီၶရိတ်ႉ ဝၼ်းထီႉ 6 လိူၼ်ဢေႇပရႄႇ ပီ 2026 ၼႂ်းပၢင်ၸၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၢၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈသီႇ တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ဝၢၼ်ႈပူင်းလဝ်း ဢိူင်ႇမူၺ်ႇတေႃႇ ၵၢတ်ႇၵူႇ ၸႄႈဝဵင်းၸဝ်ႈတလူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ပဵၼ်ၶၢဝ်းယၢမ်း တီႈဢၼ်ႁဝ်း တေလႆႈသိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၵေႃႈတေလႆႈမႃးသပ်းလႅင်းလၢႆးၸၢင်ႈတိုဝ်းၵမ် လွၵ်းလၢႆးတႃႇတေႁဵတ်းႁႂ်ႈႁဝ်း ပေႃးမေႃဝႆႉဝၢင်းတူဝ်ဝၢင်းၸႂ် ပဵၼ်ၶၢဝ်းယၢမ်းၵၢင်ဝၼ်း ဝၢႆး 1 မူင်း တေႃႇထိုင်ဝၢႆး 3 မူင်း ယဝ်ႉၼႆ ၵမ်းႁဝ်းၵေႃႈတေလႆႈ ပႅတ်ႈတြႃး ဢၼ်တိုၵ်ႉၶၢင်ႈဝႆႉမိူဝ်ႈဝႃး တင်းၶိုင်ႈၼိုင်ႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ဢွၼ်တၢင်းသုတ်းၼႆႉၼႆၵေႃႈ ႁႂ်ႈႁဝ်းၼင်ႈၶႃၵၢၼ် ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ၊ ယဝ်ႉၵေႃႈ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ၊ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆၵေႃႈ ၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ပေႃးတူဝ်ၶဵင်ႈၵေႃႈ ၸႂ်ၶဵင်ႈ၊ ပေႃးတူဝ်ယွၼ်ႇယၢၼ်းၼႆၵေႃႈ ၸႂ်ယွၼ်ႇယၢၼ်း။ ၸင်ႇဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ႁွင်ႉဝႃႈ သဵၼ်ႈတၢင်းသၢႆၵၢင်။ ဢၼ်ၶဵင်ႈပူၼ်ႉၼၼ်ႉၼႆႉ ပဵၼ်သတိဢွၼ်ႁူဝ်၊ ဢၼ်ယွၼ်ႇယၢၼ်းပူၼ်ႉၼၼ်ႉၼႆႉ ပဵၼ်သမႃႇထိဢွၼ်ႁူဝ်။ ဢၼ်ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ ႁွင်ႉဝႃႈ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼႆႉၼႆႉ ပဵၼ်သင်ဢွၼ်ႁူဝ်၊ ပဵၼ်ပိင်ႇၺႃႇဢွၼ်ႁူဝ်။ ၼႂ်းဢရိယမၵ်ႉၵပႅတ်ႇပိူင်ၼႆႉ ပဵၼ်သဵၼ်ႈတၢင်း တႃႇတေပိၵ်ႉဢပႄႇသီႇၽုမ်ႇမိ ယဝ်ႉၵေႃႈ တႃႇတေပိုတ်ႇၽတူၼိပ်ႉပၢၼ်ႇၼႆႉ မၼ်းမိူၼ်ႁိူဝ်း ႁဝ်းတေလႆႈႁၢင်ႈႁႅၼ်း တႃႇတေၶီႇႁိူဝ်း ၶၢမ်ႈပူၼ်ႉၵႂႃႇၾင်ႇတၢင်းပုၼ်ႉ။ ၵွပ်ႈပိူဝ်ႈ ဢၼ်မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼႆႉ ၵွပ်ႈပိူဝ်ႈၼႂ်းသဵၼ်ႈတၢင်းသၢႆၵၢင်ၼႆႉ ၼႂ်းဢရိယမၵ်ႉၵပႅတ်ႇပိူင်ၼႆႉ မၼ်းပဵၼ်ႁဵတ်ႇဢၵျွင်းၶွင်သုၶ။ ႁဵတ်ႇႁၢင်ႈဢဝ်ဢၵျွင်းသုၶၼႆႉ မၼ်းပဵၼ်ႁဵတ်ႇဢၵျွင်း တႃႇတေလႆႈမၵ်ႉတြႃး ၽူဝ်ႇတြႃး တႃႇတေလႆႈၶိုၼ်ႈပဵၼ်တီႈၼိရေႃးထသဵတ်ႈၸႃႇ ႁွင်ႉဝႃႈၼိပ်ႉပၢၼ်ႇ တီႈၵတ်းယဵၼ် တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ၼႆႉၵေႃႈ ႁႂ်ႈႁဝ်းႁူႉတီႈပွင်ႇ။ ၵွပ်ႈပိူဝ်ႈဢၼ်ႁဝ်းလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆၼႆႉ ၵွပ်ႈပိူဝ်ႈသင်။ ဢၼ်ႁဝ်းလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆၼၼ်ႉ မၼ်းပဵၼ်တုၵ်ႉၶ။ ဢၼ်လႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆၼၼ်ႉ ႁွင်ႉဝႃႈ တုၵ်ႉၶသဵတ်ႈၸႃႇ။ တုၵ်ႉၶတီႈဢၼ်မၼ်းမီးတႄႉ။ ၵွပ်ႈပိူဝ်ႈသင် ဢွၼ်ႁူဝ်ထူဝ်းၼႃႈလႃႇၼႆ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ဢွၼ်ႁူဝ်ထူဝ်းၼႃႈ။ ႁူၼၼ်ႉၸိူၵ်ႈဢွမ်ႇသဵင်ဢၼ်လီ၊ မၢၵ်ႇတႃၼၼ်ႉၸိူၵ်ႈႁၢင်ႈဢၼ်လီ ဢၼ်ႁၢင်ႈလီႁၢင်ႈငၢမ်းၼၼ်ႉၼႃႇ၊ ႁူးလင်ၼၼ်ႉၸိူၵ်ႈဢၼ်ႁွမ်၊ လိၼ်ႉၼၼ်ႉၸိူၵ်ႈဢရသႃႇဢၼ်ဝၢၼ်ဢၼ်ၶႅမ်ႉ၊ တူဝ်ၼၼ်ႉသမ်ႉၸိူၵ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆ ၶူဝ်းယွင်ႈ ယူႇတၼ်းသဝ်းဢၼ်ၶႅမ်ႉ၊ ၸႂ်ၼႆႉသမ်ႉၸိူၵ်ႈၼႃႇ ထွမ်ႇယဝ်ႉ ၸိူၵ်ႈယဝ်ႉ ႁၼ်ယဝ်ႉ ၸိူၵ်ႈယဝ်ႉ ၼူမ်ယဝ်ႉ ၸိူၵ်ႈယဝ်ႉ ၵိၼ်ယဝ်ႉ ၸိူၵ်ႈယဝ်ႉ ၼုင်ႈယဝ်ႉ ထီႉယဝ်ႉ ၸိူၵ်ႈယဝ်ႉ ၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇ။ ထွမ်ႇယဝ်ႉ ၶႂ်ႈထွမ်ႇထႅင်ႈ၊ ႁၼ်ယဝ်ႉ ၶႂ်ႈႁၼ်ထႅင်ႈ၊ ၼူမ်ယဝ်ႉ ၶႂ်ႈၼူမ်ထႅင်ႈ၊ ၵိၼ်ယဝ်ႉ သမ်ႉၶႂ်ႈၵိၼ်ထႅင်ႈ၊ ၼုင်ႈယဝ်ႉ ႁူမ်ႇယဝ်ႉ ဝႆယဝ်ႉ ထီႉယဝ်ႉၼႆၵေႃႈ သမ်ႉၶႂ်ႈၼုင်ႈ ၶႂ်ႈႁူမ်ႇ ၶႂ်ႈဝႆ ၶႂ်ႈထီႉထႅင်ႈ၊ ၸိူၵ်ႈယဝ်ႉၼႆၵေႃႈ ဢမ်ႇမေႃဢိမ်ႇ။ ႁူၼၼ်ႉ သမ်ႉၸၢင်ႈထွမ်ႇဢၼ်ၽိတ်း၊ မၢၵ်ႇတႃၼၼ်ႉ သမ်ႉၸၢင်ႈတူၺ်းဢၼ်ၽိတ်း၊ ႁူးလင်ၼၼ်ႉ သမ်ႉၸၢင်ႈၼူမ်ဢၼ်ၽိတ်း၊ သူပ်းၼၼ်ႉ သမ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်ၼၼ်ႉ ၸၢင်ႈထီႉတိူဝ်ႉ ၼုင်ႈဝႆဢၼ်ၽိတ်းၼႆႉၼႃႇ၊ ၸႂ်ၼၼ်ႉ သမ်ႉၸိူၵ်ႈဢၼ်ၽိတ်းၼႆႉၼႃႇ။ ၵွပ်ႈပိူဝ်ႈၼၼ် ဢၼ်ၼၼ်ႉပဵၼ်ႁဵတ်ႇ ပဵၼ်ဢၵျွင်းၼႃႇ တီႈႁဵတ်းႁႂ်ႈႁဝ်းလႆႈၵိူတ်ႇ ယဝ်ႉၵေႃႈထဝ်ႈ၊ ထဝ်ႈယဝ်ႉၵေႃႈပဵၼ်၊ ပဵၼ်ယဝ်ႉၵေႃႈတၢႆၼႆႉ။ ၵွပ်ႈပိူဝ်ႈတၼ်ႇႁႃႇ ပိုင်ႈဢိင်လိူဝ်သေဝေႇတၼႃႇ ၵွပ်ႈပိူဝ်ႈသူင်ၸိူၵ်ႈ လွင်ႈဢၼ်သုၶ လွင်ႈဢၼ်ပျေႃႇ ဢၼ်မူၼ်ႈဢၼ်သိူဝ်းၼၼ်ႉ ၵွပ်ႈပိူဝ်ႈဢၼ်ပျေႃႇမူၼ်ႈသိူဝ်းၼႆႉ မၼ်းပဵၼ်ၽေးပဵၼ်ၽႆးၼႆ ႁဝ်းသမ်ႉဢမ်ႇႁူႉ ႁဝ်းသမ်ႉထၢင်ႇဝႃႈမၼ်းပဵၼ်ၶွင်လီ။ ၸင်ႇဝႃႈႁဝ်းၵေႃႈၶိုင်ပွင်ၵၼ် တႃႇတေပၢႆႈတုၵ်ႉၶ တႃႇတေႁႃလွင်ႈတၢင်းသုၶ တႃႇတေၸၢမ်ႇပူၺ်လွင်ႈတၢင်းသုၶ မေႃဢိမ်ႇမေႃဝိူဝ်ႇ ထၢင်ႇဝႃႈမၼ်းပဵၼ်ၶွင်လီ ပေႃးမၼ်းႁၢႆၵႂႃႇ သမ်ႉသွၵ်ႈႁႃၶိုၼ်း။ ဢၼ်သွၵ်ႈႁႃၶိုၼ်း ၶႂ်ႈလႆႈဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ၶႂ်ႈလႆႈဢၼ်ႁၢင်ႈလီႁၢင်ႈငၢမ်း ၶႂ်ႈလႆႈဢၼ်သဵင်လီ ၶႂ်ႈလႆႈသႅဝ်ဢၢႆ ဢၼ်လီဢၼ်တီႈဝႃႈမၼ်းၼၼ်ႉ ဢၼ်ၶႂ်ႈလႆႈၼၼ်ႉ ဢၼ်သွၵ်ႈႁႃယူႇၼၼ်ႉၼႆႉ မၼ်းပဵၼ်တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး မီးမိူဝ်ႈဢိမ်ႇမိူဝ်ႈတိူၵ်ႈ ၼႆႉႁွင်ႉဝႃႈ ၵွပ်ႈပိူဝ်ႈတၼ်ႇႁႃႇ ပိုင်ႈဢိင်လိူဝ်သေဝေႇတၼႃႇ ပိုင်ႈဢိင်လိူဝ်သေသုၶဝေႇတၼႃႇ ပၢႆႈတုၵ်ႉၶ သမ်ႉႁႃသုၶလႄႈ မၼ်းၸင်ႇတေႁဵတ်းႁႂ်ႈပဵၼ်တၼ်ႇႁႃႇ။ ယွၼ်ႉပိူဝ်ႈဝႃႈမီးတၼ်ႇႁႃႇၼႆႉ မၼ်းၸင်ႇတေမီးဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆး မိူဝ်ႈပႆႇလႆႈမႃးၼႆႉၵေႃႈ ၸႂ်တိတ်းဢၼ်ၼၼ်ႉ ၸႂ်တိတ်းဢၼ်ၼၼ်ႉ။ ပေႃးဝႃႈမၼ်းမီးလွင်ႈတၢင်းၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ ၸႂ်ၸွႆးယဝ်ႉၼႆႉၵေႃႈ ၵၢမ်ႇဢၼ်ဝႃႈၼႆႉ မၼ်းတေၵိူတ်ႇၶိုၼ်ႈမႃးၼႆႉ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ လႄႈသင်ၼႆႉ ၵမ်ႈၼမ်ၼႆႉ မၼ်းတေၵႂႃႇလွင်ႈတၢင်းဢၵုသူဝ်ႇၵၢမ်ႇပႆၼမ်ၼႆႉ လွင်ႈတၢင်းဝူၼ်ႉၽိတ်းဝူၼ်ႉပိူင်ႈ လွင်ႈတၢင်းဢဝ်မႃးပဵၼ်တၢင်းၼႅင်ၸႂ် တီႈတူဝ်ၸဝ်ႈၵဝ်ႇလႆႈႁဵတ်းၽိတ်းဝႆႉၼႆႉ ၵွပ်ႈပိူဝ်ႈၼၼ် ပေႃးဝူၼ်ႉလွင်ႈတၢင်းဢၼ်ဢမ်ႇလီ ၸဝ်ႈၵဝ်ႇလႆႈႁဵတ်းဝႆႉယဝ်ႉၼႆၵေႃႈ ဢၵုသူဝ်ႇၵၢမ်ႇဢၼ်ဝႃႈၼၼ်ႉ ၵၢမ်ႇလမ်ဢၼ်ဝႃႈၼႆႉ မၼ်းတေၽုတ်းဢွၵ်ႇ ၽုတ်းဢွၵ်ႇမႃး။ ပေႃးၽုတ်းဢွၵ်ႇမႃးယဝ်ႉၼႆၵေႃႈ ၽဝမႂ်ႇဢၼ်ဝႃႈၼႆႉ မၼ်းတေၵႂႃႇမႃးမႃး။ ပေႃးတၢႆလူၺ်ႈလွင်ႈလေႃးၽ ႁၢဝ်ႈႁႅင်းယႂ်ႇၶိုၼ်ႈၼႃႇ ၼႆၵေႃႈ ၵႂႃႇပဵၼ်ပဵတ်ႉတႃႇ။ ပေႃးတၢႆလူၺ်ႈလွင်ႈတေႃးသ ဢၼ်ၸႂ်လမ်ၸႂ်ၵမ်ႇ ၼႄးၵေႃႉၼႆႉ ၼႄးၵေႃႉၼၼ်ႉ ထၢင်ႇၽိတ်းၵေႃႉၼႆႉ ထၢင်ႇၽိတ်းၵေႃႉၼၼ်ႉ ပဵၼ်ၸႂ်တေႃးသ ၸႂ်ႁုၵ်ႉၸႂ်ႁၢႆႉၼႆ ပေႃးတၢႆ တေၵႂႃႇပဵၼ်သင် တူၵ်းၼရၢႆး။ ပေႃးတၢႆလူၺ်ႈလွင်ႈမေႃးႁ ဢမ်ႇႁူႉ တေဢဝ်ဢၼ်လႂ် တေဝၵ်ႉတဝ်ႈဢၼ်လႂ်ၵေႃႈဢမ်ႇလႆႈ ဢမ်ႇႁူႉလွင်ႈလီလွင်ႈထုၵ်ႇလွင်ႈၸႃႉၼႆ ပေႃးတၢႆၵႂႃႇပဵၼ်သင် ၵႂႃႇပဵၼ်သတ်းတိရိတ်ႉသၢၼ်ႇ သတ်းသွင်တိၼ်သီႇတိၼ် သတ်းဢၼ်မီးလၢႆလၢႆတိၼ် သတ်းဢၼ်ဝိၼ်ၼိူဝ်ၵၢင်ႁၢဝ် သတ်းဢၼ်ယူႇၼႂ်းၼမ်ႉၼႂ်းလိၼ် ၸိူဝ်းၼႆႉ တေၵႂႃႇပဵၼ်။ ၵေႃႈၼႆ ပေႃးတၢႆလူၺ်ႈလွင်ႈမႃႇၼၼႆႉ သမ်ႉၵႂႃႇပဵၼ်ဢသုရၵၢႆႇ။ လွင်ႈမႃႇၼၼႆႉ မၼ်းၵေႃႈဝႃႈသိုဝ်ႈၼႆႉ ၵေႃႈလႆႈႁဵတ်းယူႇ တၢင်းလီတႄႉ လၢင်ႇဝႃႈ ၵဝ်ၵေႃႈဢမ်ႇတူၵ်းတီႈၸႃႉၼင်ႇၵဝ်ႇၵႃႈ ပေႃးၵႃႈ လွင်ႈတၢင်းလီၼႆႉ တႃႇၼၵေႃႈ ၵဝ်လႆႈႁဵတ်း သီႇလၵေႃႈ ၵဝ်လႆႈၼွၼ်းၸွမ်းမိူၼ်ပိူၼ်ႈၼင်ႇၵဝ်ႇ ၼင်ႈသမႃႇထိ သမထ တူၵ်းမၢၵ်ႇတူၵ်းသင် ၵဝ်လႆႈႁဵတ်းယူႇ ၸိူင်ႉၼႆ။ ပေႃးၵႃႈမၼ်းႁဵတ်းထိုင်တီႈထိုင်တၢင်းၼႆႉၼႃႇ သမထၵေႃႈဢမ်ႇလႆႈ ဝိပသ်သၼႃႇၵေႃႈဢမ်ႇလႆႈ ပိူၼ်ႈႁဵတ်းၵေႃႈလႃႈ လႆႈႁဵတ်းၵႂႃႇ ႁဵတ်းၸွမ်းတၢမ်ၽိင်ႈတၢမ်ထုင်း ႁဵတ်းၸွမ်း လိူဝ်လႆႈၼႆၵေႃႈ ၵႃႈလႆႈႁဵတ်း ၵွပ်ႈပိူဝ်ႈထဝ်ႈယဝ်ႉ ပေႃးဢမ်ႇမိူဝ်းၼႆၵေႃႈ ပိူၼ်ႈတေဝႃႈ ဢၢႆလုၵ်ႈဢၢႆလၢၼ် သမ်ႉဢႃးၼႃႇပိူၼ်ႈၼႆ ႁဝ်းၵေႃႈထဝ်ႈယဝ်ႉဢႃႈ ပိူၼ်ႈၵေႃႈဢွၼ်ၵၼ်ၼွၼ်းဝတ်ႉၼွၼ်းဝႃးယဝ်ႉဢႃႈ ပိူၼ်ႈၵေႃႈၼွၼ်းဝတ်ႉၼႆႉ ႁဝ်းသမ်ႉၵႂႃႇၼင်ႈဝတ်ႉၼၼ်ႉၼေႃႈ ႁဝ်းၵႂႃႇၼွၼ်းဝတ်ႉၼၼ်ႉၼႃႇ ႁဝ်းၵႂႃႇဢုပ်ႇဝတ်ႉ ႁဝ်းၵႂႃႇၼွၼ်းဝတ်ႉၼၼ်ႉၼႃႇ ပိူၼ်ႈၵႂႃႇဝတ်ႉၵႂႃႇဝႃးၼႆႉ ပိူၼ်ႈၵႂႃႇႁႃတြႃး ပိူၼ်ႈၵႂႃႇႁႃတီႈၵတ်းယဵၼ် ႁႂ်ႈၸႂ်ၼိမ်ၸႂ်သဝ်း ဢမ်ႇလႆႈၵႂႃႇဢုပ်ႇလွင်ႈၵႃႉလွင်ႈၶၢႆ ဢမ်ႇလူဝ်ႇၵႂႃႇဢုပ်ႇလွင်ႈၽူဝ်လွင်ႈမေး ဢမ်ႇလူဝ်ႇၵႂႃႇသႄႉၼႄးၵေႃႉၼႆႉၵေႃႉၼၼ်ႉၼႆႉ ႁဝ်းၵႂႃႇဝတ်ႉၵႂႃႇဝႃး ႁဝ်းသမ်ႉပေႃးထိုင်မိူဝ်ႈတိုၼ်ႇမႃးၼႆႉ ႁဝ်းသမ်ႉၵႂႃႇဢုပ်ႇၵေႃႉၼႆႉ ဢုပ်ႇၵေႃႉၼၼ်ႉ သႄႉၵေႃႉၼႆႉ ၼႄးၵေႃႉၼၼ်ႉ ၸိူင်ႉၼႆၵႃႈ။ လႄႈသင်ၼႆ ပေႃးဢမ်ႇၼႄးၼႆၵေႃႈ သမ်ႉၼွၼ်းလႄႈသင် ၸိူင်ႉၼႆ ဢမ်ႇႁဵတ်းတႄႉတႄႉၼၼ်ႉၼႃႇ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်။ ႁဝ်းသမ်ႉထၢင်ႇဝႃႈ ၵဝ်လႆႈႁဵတ်းယူႇလူး ဢမ်ႇပဵၼ်သင်ယဝ်ႉၼႆ။ ပေႃးႁဝ်းပွၵ်ႈမႃးႁိူၼ်းၼႆ သမ်ႉမိူၼ်ၵဝ်ႇၼႆ။ တႄႉယွၼ်းတႄႉယွၼ်းယူႇ သိၼ်တႄႉ ဢမ်ႇဢဝ်တူဝ်ၸႂ်တၢႆ ဢမ်ႇလၵ်ႉဢဝ်ၶူဝ်းၶွင် ဢမ်ႇၵူတ်ႉၽူဝ်ၵူတ်ႉမေး ဢမ်ႇၵိၼ် ဝႃႈၵမ်းပႅတ်ႉၵမ်းလႅၼ် ဢမ်ႇၵိၼ်လဝ်ႈမဝ်းယႃႈၼႆ။ ပေႃးပွၵ်ႈမႃးႁိူၼ်းၼႆ သမ်ႉယိူၼ်ႉလႆႈၼႆ သမ်ႉႁဵတ်းယူႇ။ တူဝ်ဢမ်ႇႁဵတ်း ၸႂ်သမ်ႉဝူၼ်ႉ ၶႂ်ႈၵိၼ် သမ်ႉလႆႈလၢတ်ႈဢွၵ်ႇ သမ်ႉလႆႈၵိၼ်တႄႉ ၽိတ်းယဝ်ႉဢႃႈ။ ဢမ်ႇၸႂ်ႈဝႃႈတူဝ်ၸဝ်ႈၵဝ်ႇလႄႈ ၵႂႃႇၶႂႃႉၵႂႃႇႁႅမ်မႃးၵွႆးဝႃႈ ၽိတ်းဢမ်ႇၸႂ်ႈဝႃႈ။ မိူၼ်ၼင်ႇႁဝ်းၶႂ်ႈယၢၵ်ႇၼိူဝ်ႉၵႆႇ ၵူၺ်းၵႃႈ လုၵ်ႈႁဝ်းသမ်ႉမိူၼ်ၸႂ်ႁဝ်းၸိူင်ႉၼႆ ၵူၼ်းႁိူၼ်းႁဝ်းသမ်ႉမိူၼ်ၸႂ်ႁဝ်းၼႆ မၼ်းယိူၼ်ႉလႆႈဢဝ်ၼႃႇ။ ၸႂ်ၶႂ်ႈယၢၵ်ႇမီးဢဝ်လူး သိုဝ်ႉၼိူဝ်ႉၵႆႇမႃးပၼ်ၽွင်ႈလူးၼႆ လႆႈလၢတ်ႈဢွၵ်ႇဢဝ်ၼႃႇ။ ပေႃးလႆႈၵိၼ်ယဝ်ႉ ပေႇၸႂ်ဢဝ်ၼႃႇ။ ပွင်ႇဝႃႈ ႁဝ်းႁႂ်ႈပိူၼ်ႈဢဝ်မိတ်ႈၵႂႃႇထိူဝ်ၶေႃးၵႆႇဝႃႈ။ မၼ်းမိူၼ်ၼၼ် ႁဝ်းဢမ်ႇႁဵတ်းသေတႃႉၼႆၵေႃႈ ၽိတ်းၼင်ႇၵဝ်ႇဢႃႈၼႃႇ။ ၵွပ်ႈပိူဝ်ႈၸႂ်ဝူၼ်ႉဢွၼ်တၢင်းလႄႈ သူပ်းလၢတ်ႈ ယဝ်ႉၵေႃႈ သမ်ႉလႆႈၵိၼ်တႄႉၼၼ်ႉၼႃႇ ၽိတ်းဢဝ်ဢႃႈၼႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းႁဵတ်းၼၼ်ႉ ႁဝ်းဢမ်ႇႁူႉတီႈပွင်ႇ။ ၵွပ်ႈပိူဝ်ႈႁဝ်းဢမ်ႇႁူႉတီႈပွင်ႇၼႆႉ ၵွပ်ႈပိူဝ်ႈမီးမႃႇၼလႄႈ ၵဝ်ၵေႃႈလႆႈႁဵတ်းလီၵေႃႈမီးယူႇလူး ၵဝ်လႆႈႁဵတ်းဝႆႉယူႇ ၼႆၵေႃႈယဝ်ႉ ၼိပ်ႉပၢၼ်ႇလႆႈလွႆးလွႆးၵႃႈ မၼ်းငၢႆႈငၢႆႈၼႆႉ သမ်ႉဝႃႈၸိူင်ႉၼႆ။ ပေႃးပဵၼ်ၼၼ်မႃးၼႆႉ ပေႃးတၢႆၵႂႃႇၼႆႉ သမ်ႉၵႂႃႇပဵၼ်ဢသုရၵၢႆႇ ပဵၼ်ၽူၼ်ၼၼ်ႉ။ ပေႃးတူဝ်ၸဝ်ႈၵဝ်ႇ ယၢမ်ႈႁဵတ်းၵၢၼ်လီဝႆႉ မိူဝ်ႈၵၢင်ၶိုၼ်းၼႆႉၵေႃႈ ၵမ်းပဵၼ်ၶုၼ်ၽီၼင်ႇၵဝ်ႇဢႃႈ။ ပဵၼ်ၶုၼ်ၽီၼၢင်းၽီၼင်ႇၵဝ်ႇဢႃႈ။ ပေႃးၵၢင်ဝၼ်းမႃး တူဝ်ၸဝ်ႈၵဝ်ႇသမ်ႉ ယၢမ်ႈႁဵတ်းဢမ်ႇလီဝႆႉၼႆသမ်ႉ ၵႂႃႇပဵၼ်ပဵတ်ႉတႃႇဝႃႈ တူၵ်းၼႃႇလၢႆးၼႆၵေႃႈမီး မၼ်းယဝ်ႉတႄႉ ၵၢမ်ႇၽႂ်ၵၢမ်ႇမၼ်းၼၼ်ႉၼႃႇၼေႃႈ။ မၼ်းၸၢင်ႈပဵၼ်ၸိူင်ႉၼၼ်ၼႆဝႃႈ။ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ဢွၼ်ႁူဝ်လႄႈ မၼ်းၸင်ႇတေလႆႈၵိူတ်ႇထဝ်ႈပဵၼ်တၢႆၼႆ ၵွပ်ႈပိူဝ်ႈမီးဢၵျွင်း ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶယဝ်ႉလႄႈ မၼ်းၸင်ႇတေမီးၽွၼ်းဢၵျူဝ်းၶွင်တုၵ်ႉၶ။ ယွၼ်ႉပိူဝ်ႈၼၼ်လႄႈ ဢၼ်ႁဝ်းမႃးယၢင်ႈၸွမ်းသဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ သီႇလ သမႃႇထိၼႆႉ မၼ်းပဵၼ်သဵၼ်ႈတၢင်းဢၵျွင်းၶွင်သုၶ သဵၼ်ႈတၢင်းတႃႇတေလႆႈမၵ်ႉတြႃး ၽူဝ်ႇတြႃး ၸွင်ႇဝႃႈဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈလိူဝ် သဵတ်ႈၸႃႇတြႃးသီႇပိူင်ၼႆႉ ဢမ်ႇမီးဢၼ်လႂ်ယဝ်ႉ။ ဢၼ်ၼႆႉၵေႃႈ ႁဝ်းၵေႃႈလႆႈထူပ်းလႆႈၺႃး လႆႈႁူႉလႆႈႁၼ်။ ယွၼ်ႉပိူဝ်ႈၼၼ်ၼႆလႄႈ သိူဝ်လႄႈ လိူဝ်သေလူဝ်ႇဝူၼ်ႉထတ်းသၢင်တူၺ်း ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ တီႈဢၼ်လႆႈထူပ်းလႆႈၺႃးမႃးၼႆႉၵေႃႈ ႁူဝ်တူဝ်ငဝ်ႈပိုင်းမၼ်းၵေႃႈ ဢမ်ႇၸၢင်ႈႁဵတ်းသင်တိူဝ်းၼႆၵေႃႈ ဝူၼ်ႉတူၺ်းၼႂ်းတုၵ်ႉၶသဵတ်ႈၸႃႇ တီႈဢၼ်မၼ်းမီးၼႂ်းတူဝ်ၼႂ်းၸႂ်ႁဝ်းၵူႈၵေႃႉ။ သင်ဝႃႈႁဝ်းၼင်ႈလပ်းတႃ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် မီးဢၼ်လႂ်ၽွင်ႈလႃႇ တီႈဝႃႈပဵၼ်ၶွင်ႁဝ်း ဢၼ်ဝႃႈၼၼ်ႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ် ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတၢႆ ဢမ်ႇၶႂ်ႈလႆႈၽၢတ်ႇယၢၼ်ၵေႃႈတေလႆႈၽၢတ်ႇယၢၼ် ဢမ်ႇၶႂ်ႈထူပ်းၺႃးၵေႃႈသမ်ႉတေလႆႈထူပ်းၺႃး ၼႆႉၵေႃႈပဵၼ်တုၵ်ႉၶသဵင်ႈသဵင်ႈ။ ၸႂ်ႈၼႆႉ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆ ယႃႇပေႁႂ်ႈမၼ်းထဝ်ႈ ယႃႇပေႁႂ်ႈမၼ်းပဵၼ် ယႃႇပေႁႂ်ႈမၼ်းတၢႆ ယႃႇပေႁႂ်ႈမီးလွင်ႈတၢင်းၽၢတ်ႇယၢၼ်ၵၼ် ယႃႇပေႁႂ်ႈလႆႈႁၼ်ၵူၼ်းတီႈဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇၸိူၵ်ႈ သမ်ႉမႃးႁဵတ်းလႆႈ။ ၵွပ်ႈပိူဝ်ႈသင် ဢမ်ႇႁဵတ်းလႆႈ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းတႄႉ ၵွပ်ႈပိူဝ်ႈႁဝ်းဢမ်ႇၶၢမ်ႇမၼ်းလႆႈ ပေႃးမၼ်းၽုတ်းပေႃႇမႃးၼႆႉ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်း ႁဝ်းသမ်ႉဢမ်ႇႁူႉ။ ယွၼ်ႉပိူဝ်ႈဝႃႈဢမ်ႇႁူႉၼၼ်ႉ ႁွင်ႉဝႃႈ ဢဝိၸ်ႉၸႃႇ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၼႆၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေႁူႉ မၢၼ်ႇမၢၼ်ႇ သိုဝ်ႈသိုဝ်ႈၸႂ်ႈၸႂ်ႈၼၼ်ႉ တုၵ်ႉၶသဵတ်ႈၸႃႇ ဢၼ်ၸႅတ်ႈၸႅတ်ႈၸၢင်ႇၸၢင်ႇ ဢၼ်ပဵၼ်ပရမတ်ႉထသဵတ်ႈၸႃႇတႄႉတႄႉၼႆႉ ပဵၼ်သင်ၼႆ ႁဝ်းမႃးၼင်ႈလပ်းတႃ ႁႃယူႇၽွင်းယၢမ်းမိူဝ်ႈလဵဝ်ၼႆႉ တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆၶူမ်းတႆႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇမိူဝ်ႈလဵဝ်ၼႆႉ ဢၼ်ၸဵပ်းဢၼ်သႅပ်ႇၼႆႉ မၼ်းပဵၼ်တုၵ်ႉၶ။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း တူဝ်ၼႆႉၵေႃႈ ဢမ်ႇႁူႉပိူင်လႆႈ။ တွၼ်ႈၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ပွင်းယဝ်ႉဢမ်ႇဝႅပ်ႈၵေႃႈဢမ်ႇလႆႈ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ပေႃးဝႃႈပွင်းယဝ်ႉဢမ်ႇဝႅပ်ႈ ဝႅပ်ႈယဝ်ႉဢမ်ႇပွင်း ၶဝ်ႈယဝ်ႉဢမ်ႇဢွၵ်ႇ ဢွၵ်ႇယဝ်ႉဢမ်ႇၶဝ်ႈၶိုၼ်းၼႆၵေႃႈ တၢႆၵၼ်ၼင်ႇၵဝ်ႇ။ ပေႃးတၢႆၵေႃႈတေလႆႈၵိူတ်ႇ ပေႃးၵိူတ်ႇယဝ်ႉၵေႃႈတေလႆႈတၢႆ။ ပေႃးဝႃႈယင်းတိုၵ်ႉမီးလွင်ႈတၢင်းၵိူတ်ႇတၢႆယူႇၼႆၵေႃႈ တေဢမ်ႇပူၼ်ႉလႆႈလွင်ႈတၢင်းတုၵ်ႉၶ တေလႆႈတုၵ်ႉၶတႄႉတႄႉၼႆႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေၽႃႈဝၢင်းလႆႈယမ်ယမ် ႁိုဝ်ႁဝ်းပေႃးပွႆႇၽႃႈဝၢင်းလႆႈ ၼင်ႇႁိုဝ်လႄႈ ႁဝ်းတေဢမ်ႇတိတ်းၸပ်းၵပ်း ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၼႆႉၼႆ တေလႆႈပိုင်ႈဢိင်လိူဝ်သေ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ မိူၼ်ႁဝ်းႁုင်ၶဝ်ႈဢႃႈ ႁဵတ်းၵၢၼ်တြႃးၼႆႉၵေႃႈ ဢၼ်ႁဝ်းၼင်ႈယူႇၵေႃႈ မိူၼ်ၼင်ႇဢဝ်မေႃႈၶဝ်ႈၼၼ်ႉၼႃႇ ယုၵ်ႉဝၢင်းဝႆႉတီႈၾႆး ၼင်ႇႁိုဝ်လႄႈ ၶဝ်ႈၼၼ်ႉ ႁဝ်းသုၵ်ႈၶဝ်ႈလီလီယဝ်ႉ ႁဝ်းသႂ်ႇၼမ်ႉမၼ်းလီလီယဝ်ႉၼႆၵေႃႈ သူၼ်းၾႆးမၼ်းၼၼ်ႉၼႃႇ ပေႃးလူမ်းမၼ်းမီးၵေႃႈ ပဝ်ႇႁႂ်ႈလူမ်းမၼ်းလုၵ်ႉ ပေႃးလူမ်းလုၵ်ႉယဝ်ႉၵေႃႈ ၾႆးၵေႃႈလုၵ်ႉ ၼင်ႇႁိုဝ်လႄႈ မၼ်းတေၸဵဝ်းသုၵ်းၼႆၵေႃႈ ႁဝ်းၵေႃႈသူၼ်းၾႆးမၼ်း ပေႃးသူၼ်းၵမ်းၼိုင်ႈယဝ်ႉၼႆၵေႃႈ ၼမ်ႉၼႆႉမၼ်းတေၽုတ်ႉမႃးလွႆးလွႆး ပေႃးမၼ်းၽုတ်ႉလွႆးလွႆးမႃးယဝ်ႉၼႆၵေႃႈ ႁဝ်းၵေႃႈလုမ်းလႃးတေႃႇထိုင် ၼမ်ႉပေႃးႁႅင်ႈ ပေႃးၼမ်ႉႁႅင်ႈၵေႃႈ ၶဝ်ႈၸင်ႇတေသုၵ်း။ ၸင်ႇဝႃႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ လႆႈၵိၼ်ၶဝ်ႈသုၵ်းဢႃႈ။ ၵွပ်ႈၼၼ် လူမ်းႁႅင်းၾႆးလုၵ်ႉ မၼ်းတိုၵ်ႉ လူမ်းၵေႃႈတိုၵ်ႉႁႅင်း ၾႆးၵေႃႈယင်းတိုၵ်ႉလုၵ်ႉယူႇၼႆလႄႈ ၼမ်ႉမၼ်းၵေႃႈၵႃႈႁႃ တေၽုတ်ႉမႃးလွႆးလွႆးၼႆ ႁဝ်းသမ်ႉၵူဝ်ဝႃႈ မၼ်းဢမ်ႇသုၵ်းယဝ်ႉၼႆ ၵမ်းမၼ်းဢမ်ႇသုၵ်းယဝ်ႉၼႆ ၵမ်းမၼ်းတေၶႅမ်ႉယဝ်ႉ ၵွပ်ႈပိူဝ်ႈၼမ်ႉမၼ်းယင်းပႆႇၽုတ်ႉလီလီတိူဝ်ႉၼႆ ႁဝ်းသမ်ႉယုၵ်ႉဝၢင်းလူင်းၼႆ ပေႃးဝႃႈမၼ်းႁႃယဵၼ်မႃးၼႆ သမ်ႉဢဝ်ဝၢင်းၶိုၼ်းထႅင်ႈၼႆ ပေႃးမၼ်းႁႃတေၽုတ်ႉမႃး သမ်ႉဢဝ်ဝၢင်းလူင်းထႅင်ႈၼႆ ပေႃးႁဵတ်းၸိူင်ႉၼႆ တိုၵ်ႉဝၼ်းတိုၵ်ႉဝၼ်းတႄႉ ဢမ်ႇလႆႈၵိၼ်ၶဝ်ႈဢႃႈ။ ဢမ်ႇလႆႈၵိၼ်ဢႃႈ ၵွပ်ႈပိူဝ်ႈၶဝ်ႈမၼ်းသုၵ်းဢီႈပွၵ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးႁဝ်းၶႂ်ႈၵိၼ်ၶဝ်ႈၼႆ ပေႃးႁဝ်းလႆႈၶႂ်ႈၵိၼ်ၶဝ်ႈသုၵ်းၼႆၸိုင် လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ သူၼ်းၾႆးႁႂ်ႈမၼ်းလုၵ်ႉလုၵ်ႉ။ ပေႃးဝႃႈၼမ်ႉမၼ်းႁႅင်ႈယဝ်ႉၼႆၵေႃႈ ၶဝ်ႈမၼ်းၵေႃႈသုၵ်းဢႃႈ။ ပေႃးၶဝ်ႈမၼ်းသုၵ်းၵေႃႈ လႆႈၵိၼ်ဢႃႈ။ ၵွပ်ႈၼၼ် ၼင်ႈတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ လူမ်းႁႅင်း ဢၼ်ဝႃႈၼၼ်ႉပဵၼ်သင်၊ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ဢၼ်ၼႆႉႁဝ်းလူမ်းႁႅင်း။ ပေႃးမၼ်းယင်းတိုၵ်ႉႁဵတ်းၵၢၼ်ယူႇၼႆ ပွင်ႇဝႃႈ ၾႆးမၼ်းပႆႇလုၵ်ႉတိူဝ်ႉ မၼ်းလူဝ်ႇလႆႈၸႂ်ႉလူမ်းယူႇ။ ၵေႃႈၼႆ ပေႃးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ ပေႃႇမႃးယဝ်ႉ ဢၼ်သႅပ်ႇၵေႃႈမႃး ဢၼ်မႆႈၵေႃႈမႃး ဢၼ်ၵတ်းၵေႃႈမႃး ဢၼ်ဢုၼ်ႇၵေႃႈမႃး ဢၼ်မၼ်းႁၼ်ငၢႆႈၼႃႇလီလီတႄႉ ဢၼ်မႆႈဢႃႈ။ ဢၼ်မႆႈလႄႈဢၼ်သႅပ်ႇၼႆႉ ပဵၼ်ထၢတ်ႈၾႆးဢၼ်ၼၼ်ႉ။ ပေႃးမၼ်းမႆႈၵႃႈႁိုဝ် သႅပ်ႇၵႃႈႁိုဝ်ၼႆ ပွင်ႇဝႃႈ ၾႆးမၼ်းတိုၵ်ႉလုၵ်ႉလီ တိုၵ်ႉၶႅမ်ႉမူတ်းၼၼ်ႉ။ ပေႃးမဵဝ်းႁုင်ၶဝ်ႈၵေႃႈ မၼ်းတေၸဵဝ်းသုၵ်းဝႆးဢႃႈၼၼ်ႉ။ ပေႃးဝႃႈမၼ်းယင်းတိုၵ်ႉသႅပ်ႇတိုၵ်ႉမႆႈယူႇၼႆ ပွင်ႇဝႃႈ ၾႆးမၼ်းတိုၵ်ႉလုၵ်ႉလီယူႇ။ ၵေႃႈလႄႈ ပေႃးမၼ်းႁႃတီႈၽူတ်ႉ တီႈၽူတ်ႉမႃးယဝ်ႉၼႆ မိူဝ်ႈဢၼ်မၼ်းယင်းပႆႇၽူတ်ႉတိူဝ်ႉၼၼ်ႉၼႆၵေႃႈ ၶဝ်ႈမၼ်းယင်းတိုၵ်ႉၶႅင်ယူႇ။ မိူၼ်ႁဝ်းႁၼ်ၼၼ်ႉၼႃႇ မိူၼ်ပိူၼ်ႈၼိုင်ႈၶဝ်ႈလႄႈသင် ပေႃးၼိုင်ႈၶဝ်ႈၼႆႉ ၶႅၼ်းၸႂ်ႉၶၢဝ်းယၢမ်းၼမ်လိူဝ်သေ ဢၼ်ႁုင်ၶဝ်ႈၸဝ်ႈၼၼ်ႉၼေႃႈ။ ၼိုင်ႈၶဝ်ႈၼႆႉ ပေႃးဝႃႈႁုင်ယဝ်ႉၼႆ သမ်ႉတေလႆႈဢဝ်ဢွၵ်ႇမႃး မႃးမႃႇထႅင်ႈ တဝ်းၵႂႃႇတဝ်းမႃးထႅင်ႈၼႆ သမ်ႉၶိုၼ်းတေဢဝ်ၶိုၼ်းၼိုင်ႈထႅင်ႈၵမ်းၼိုင်ႈဢႃႈ တေလႆႈႁဵတ်းပဵၼ်သွင်ပွၵ်ႈလူး ပေႃးပဵၼ်ၶဝ်ႈၼဵဝ်ၼႆႉ။ ပေႃးပဵၼ်ၶဝ်ႈၸဝ်ႈၼႆႉ ႁဵတ်းပွၵ်ႈလဵဝ်၊ ၵူၺ်းဝႃႈ ပေႃးပဵၼ်ၶဝ်ႈမႃႇၵေႃႈ သမ်ႉႁဵတ်းသွင်ပွၵ်ႈၼင်ႇၵဝ်ႇ။ ၵူၺ်းၵႃႈ ၶဝ်ႈသင်သေၵေႃႈယဝ်ႉယဝ်ႉ မိူဝ်ႈမၼ်းယင်းတိုၵ်ႉၶႅင်ယူႇၼၼ်ႉ မၼ်းၸၢင်ႈၵိၼ်။ မၼ်းလူဝ်ႇတူမ်ႈ ႁႂ်ႈမၼ်းပေႃးဢူၼ်ႈၼႃႇ ႁႂ်ႈမၼ်းပေႃးသုၵ်းဢႃႈ မၼ်းၸင်ႇတေၵိၼ်လႆႈ ၶဝ်ႈၼၼ်ႉ။ ၵွပ်ႈၼၼ် ပေႃးၵူၼ်းႁုင်ၶဝ်ႈဢမ်ႇသုၵ်းၼႆတႄႉ ၵူၼ်းၵိၼ်ၵေႃႈတေပွင်ႉဢႃႈ။ မၼ်းတေပွင်ႉသိုဝ်ႈၼႆ ႁဵတ်းသင်လႃႇၼႆ ၶဝ်ႁုင်ၶဝ်ႈ ပေႃးဢမ်ႇသုၵ်းဢေႃႈ ၶဝ်ဢမ်ႇတူၺ်းၶဝ်ႈယဝ်ႉၼႆ ဢၢပ်ႈတေဢမ်ႇတူၺ်းတႄႉၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းၵုမ်ႇၵႂႃႇယုၵ်ႉဢွၵ်ႇယုၵ်ႉၶိုၼ်ႈၼႆတိၵ်းၼႃႇၼေႃႈ မၼ်းဢမ်ႇလႆႈၵိၼ်ယဝ်ႉၼႃႇ ၶဝ်ႈသုၵ်းၵၼ်ဝႃႈၼၼ်။ ပိူၼ်ႈတေလႆႈၵိၼ်ယဝ်ႉ ဢၼ်ပိူၼ်ႈယၢမ်ႈႁုင်တႄႉ ဢၼ်ႁဝ်းၼႆႉ ဢမ်ႇယၢမ်ႈႁုင်ၼႃႇ။ ပေႃးမၼ်းႁႃတီႈၽူတ်ႉမႃးၼႆသင်ၼႆ ႁဝ်းပေႃးယုၵ်ႉလူင်း ယုၵ်ႉလူင်းတိၵ်းတိၵ်းယဝ်ႉၼႃႇၼေႃႈ။ ပေႃးပဵၼ်ၼၼ်ၼႆ ၵမ်းၵူဝ်ၶဝ်ႈမၼ်းႁႆႈယဝ်ႉ ၵမ်းၵူဝ်ၶဝ်ႈမၼ်းမႆႈယဝ်ႉ တိၵ်းတိၵ်းၼႃႇ။ ႁဝ်းသမ်ႉၵူဝ်ၶဝ်ႈမၼ်းႁႆႈဝႃႈ ပေႃးမၼ်းၼိုင်ႈႁိုင်ႁိုင်မႃးၼႆႉ သမ်ႉၵူဝ်ၶဝ်ႈမၼ်းႁႆႈဝႃႈ ယုၵ်ႉလူင်းၼႆၵေႃႈ ဢမ်ႇလႆႈၵိၼ်ၶဝ်ႈဢိတ်းပွၵ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးႁဝ်းပႂ်ႉတူၺ်းလီလီၼႆၸိုင် ၶဝ်ႈတီႈဢၼ်မၼ်းၶႅင်ၼၼ်ႉၼႃႇ ပေႃးႁုင်ႁိုင်ႁိုင်မႃးယဝ်ႉၼႆၵေႃႈ မၼ်းတေဢူၼ်ႈမႃး။ ပေႃးမၼ်းဢူၼ်ႈၵေႃႈ ႁူႉဝႃႈမၼ်းတေသုၵ်းဢႃႈ။ ဢၼ်ၶႅင်ၼႆႉပဵၼ်တုၵ်ႉၶ ဢၼ်ဢူၼ်ႈၼႆႉပဵၼ်သုၶ။ ဢၼ်ၼၵ်းၼၼ်ႉ ပဵၼ်တုၵ်ႉၶ ဢၼ်ပဝ်ၼၼ်ႉပဵၼ်သုၶ။ ႁဝ်းမႃးတႅၵ်ႈၼိူင်းတူၺ်း မိူဝ်ႈမၼ်းတိုၵ်ႉပဵၼ်သၢၼ်ယူႇၼႆႉၼၵ်းဢႃႈ။ ပေႃးမၼ်းသုၵ်းမႃးယဝ်ႉၼႆႉ မၼ်းၼၵ်းၼႃႇ မၼ်းၼၵ်း။ ၵွပ်ႈပိူဝ်ႈၼၼ်ၼႃႇ ဢၼ်မၼ်းၼၵ်းၼၼ်ႉ မၼ်းပဵၼ်တုၵ်ႉၶ၊ ဢၼ်မၼ်းပဝ်ၼႆႉ မၼ်းပဵၼ်သုၶ၊ ဢၼ်မၼ်းၶႅင်ၼႆႉ မၼ်းပဵၼ်တုၵ်ႉၶ၊ မိူဝ်ႈမၼ်းဢူၼ်ႈၵႂႃႇၼႆႉ မၼ်းပဵၼ်သုၶ။ ၵွပ်ႈပိူဝ်ႈၼၼ် ပေႃးႁဝ်းၶႂ်ႈႁႂ်ႈၶဝ်ႈသၢၼ်ၼၼ်ႉပဵၼ်ၶဝ်ႈသုၵ်းၼႆၵေႃႈ ႁဝ်းလူဝ်ႇပႂ်ႉၼိုင်ႈ ႁႂ်ႈမၼ်းပေႃးယဝ်ႉ။ ဢၼ်မၼ်းၼၵ်းၼႃႇၼၼ်ႉၼႃႇ ႁႂ်ႈပေႃးတေပဝ်ၼႆၵေႃႈ ႁဝ်းလူဝ်ႇၼိုင်ႈ ႁႂ်ႈမၼ်းပေႃးယဝ်ႉ။ မၼ်းၸင်ႇတေလႆႈၵိၼ်ၶဝ်ႈသုၵ်း၊ မၼ်းၸင်ႇတေ ဢၼ်ၶဝ်ႈတီႈမၼ်းပဵၼ်တိုၵ်ႉပဵၼ်မဵတ်ႉ တိုၵ်ႉၼၵ်းၵႂႃႇၼၼ်ႉၼႆၵေႃႈ မၼ်းတေပဝ်ဢႃႈ။ ပေႃးမၼ်းပဝ်ယဝ်ႉ မၼ်းတေဢူၼ်ႈ မိူၼ်ၼၼ်ၼင်ႇၵဝ်ႇ ၶဝ်ႈၼၼ်ႉၵေႃႈ။ ၵမ်းၼႆႉ ၼင်ႇႁိုဝ်လႄႈ ၼမ်ႉမၼ်းပေႃးတေႁႅင်ႈၼႆၼႃႇ ဢၼ်မၼ်းၸပ်းယူႇၼၼ်ႉလႄႈသင်၊ ဢၼ်မၼ်းၸိုမ်းယူႇၼၼ်ႉလႄႈသင်၊ ဢၼ်မၼ်းပဵၼ်ယူႇၼၼ်ႉလႄႈသင်ၼႆ ၼမ်ႉမၼ်းယင်းတိုၵ်ႉလိပ်းယူႇ၊ ၼမ်ႉမၼ်းယင်းပႆႇၽူတ်ႉသဵင်ႈတိူဝ်ႉ။ ၵွပ်ႈပိူဝ်ႈမၼ်းပႆႇၽူတ်ႉသဵင်ႈတိူဝ်ႉၼႆ မၼ်းတိုၵ်ႉၸိုမ်းဝႆႉယူႇ၊ မၼ်းတိုၵ်ႉၸပ်းဝႆႉယူႇ၊ မၼ်းယင်းတိုၵ်ႉပဵၼ်ယူႇ၊ မၼ်းပႆႇလူႉတိူဝ်ႉ၊ မၼ်းပႆႇယၢႆႈတိူဝ်ႉ၊ မၼ်းပႆႇလပ်းတိူဝ်ႉ။ ၵွပ်ႈပိူဝ်ႈၼၼ်ၼႆ ပေႃးထၢတ်ႈၼမ်ႉႁဵတ်းၵၢၼ်ထိုင်တီႈယဝ်ႉၼႆၵေႃႈ ယွတ်ႇ၊ ပေႃးယွတ်ႇယဝ်ႉၵေႃႈယၢႆႈ၊ ပေႃးယၢႆႈယဝ်ႉၵေႃႈလူႉ။ ပေႃးမိူဝ်ႈမၼ်းယွတ်ႇ မိူဝ်ႈမၼ်းယၢႆႈ မိူဝ်ႈမၼ်းလူႉၼႆႉ ပဵၼ်သုၶ။ ပွင်ႇဝႃႈလႆႈၵိၼ်ဢႃႈ ၶဝ်ႈၼၼ်ႉ။ ၼမ်ႉမၼ်းၵေႃႈႁႅင်ႈလီယဝ်ႉဢႃႈ၊ မၼ်းၶဝ်ႈၵၼ်ယဝ်ႉဢႃႈ ၶဝ်ႈၼၼ်ႉ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးၼႆႉ ၶဝ်ႈၵေႃႈသုၵ်းဢႃႈ၊ လႆႈၵိၼ်ၶဝ်ႈလီလီငၢမ်းငၢမ်းဢႃႈ၊ လႆႈႁုင်မိူဝ်ႈလႂ်မိူဝ်ႈလႂ်မိူဝ်ႈၼၼ်ႉၵေႃႈ လႆႈၵိၼ်ၶဝ်ႈသၢၼ်ဢိတ်းပွၵ်ႈဢႃႈ၊ လႆႈၵိၼ်ၶဝ်ႈသုၵ်းလီလီ။ ၵွပ်ႈပိူဝ်ႈၼၼ် ပေႃးႁဝ်းၶႂ်ႈႁဵတ်းမိူၼ်ၼင်ႇဢၼ်ႁဝ်းႁုင်ၶဝ်ႈၼၼ်ႉၼႆၵေႃႈ ႁဝ်းယႃႇပေၵူဝ်၊ လူဝ်ႇသူၼ်းၾႆးႁႂ်ႈမၼ်းလုၵ်ႉလုၵ်ႉ။ မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ၼၼ်ႉၼႆၵေႃႈ ႁဵတ်းႁႂ်ႈ ႁဵတ်းၵၢၼ်မၼ်း ႁႂ်ႈမၼ်းႁဵတ်းၵၢၼ်မၼ်း။ လွင်ႈဢၼ်ထၢတ်ႈလူမ်းတီႈႁဵတ်းၵၢၼ်ယူႇၼၼ်ႉ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ယူႇၸိူဝ်းၼၼ်ႉၼႆၵေႃႈ မၼ်းၵေႃႈပဵၼ်သၽႃႇဝၶွင်တုၵ်ႉၶ။ ဢၼ်မၼ်းဝဝ်ယူႇလႄႈသင် ဢၼ်မၼ်းၼိမ်ယူႇသင်ၼၼ်ႉလႄႈသင်ၼႆ ၼႂ်းထၢတ်ႈလူမ်းၼႆႉၵေႃႈ မၼ်းမီးတုၵ်ႉၶသုၶၼၼ်ႉ မၼ်းၵေႃႈဢမ်ႇၸႂ်ႈလီတဵပ်း ၸဵပ်းယူႇသေႇသေႇ။ ထၢတ်ႈၾႆး ထၢတ်ႈလိၼ် ထၢတ်ႈၼမ်ႉ မိူၼ်ၵၼ်ဢႃႈ။ ၵွပ်ႈပိူဝ်ႈၼၼ် ပေႃးႁဝ်းသူၼ်း မိူဝ်ႈလူငဝ်ႈပိုင်းမၼ်းတႄႉၵေႃႈ တေလႆႈၸႂ်ႉၶၢဝ်းယၢမ်း တေလႆႈၸႂ်ႉလူမ်းၸႂ်ႉၾႆး တေႃႇထိုင်သူၼ်းႁႂ်ႈၼမ်ႉမၼ်းပေႃးႁႅင်ႈ တေႃႇထိုင်ၶဝ်ႈမၼ်းပေႃးသုၵ်းၼႆၼႃႇ မိူၼ်ၼၼ်ၼင်ႇၵဝ်ႇ။ တုၵ်ႉၶၶၢၼ်ၸႂ် တုၵ်ႉၶဝေႇတၼႃႇၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းၶၢမ်ႇလႆႈၼႆၵေႃႈ တႃႇတေၽဝ်ၵိလေႇသႃႇလႆႈ တႃႇပေႃးတေလႆႈၵိၼ်ၶဝ်ႈသုၵ်းၼၼ်ႉၼႆၵေႃႈ တေလႆႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းၸင်ႇတေလႆႈၵိၼ်ၶဝ်ႈ တေလႆႈၵိၼ်ၶဝ်ႈသုၵ်းလီ။ ၵွပ်ႈပိူဝ်ႈၼၼ် တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းတူၺ်းတေႃႇထိုင်ၸဵပ်းပေႃးသုတ်း တူၺ်းတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇၼႆၵေႃႈ ၽွၼ်းဢၵျူဝ်းသုၶ ႁွင်ႉဝႃႈၼိပ်ႉပၢၼ်ႇ။ ဢၼ်ႁွင်ႉဝႃႈ ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ တီႈဢၼ်ဢမ်ႇပဵၼ်ဢမ်ႇလူႉ တီႈဢၼ်မၼ်းပဵၼ်သုၶ တီႈဢၼ်မၼ်းပဵၼ်ဢမတၼၼ်ႉၼႆႉၵေႃႈ တေလႆႈၸိမ်းတူၺ်းၼႃႇ တေလႆႈၵိၼ်ၶဝ်ႈဢႃႈ တေလႆႈၵိၼ်ၶဝ်ႈသုၵ်းၽၵ်းဝၢၼ်ဢႃႈ မၼ်းလႆႈၵိၼ်ၶဝ်ႈလိပ်း ၽၵ်းလိပ်းဢႃႈ တေလႆႈၵိၼ်ဢၼ်သုၵ်းမၼ်းဢႃႈ။ ဢၼ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ ၵွပ်ႈပိူဝ်ႈၽွၼ်းဢၵျူဝ်းမၼ်း ၵွပ်ႈပိူဝ်ႈႁဵတ်းႁဵတ်ႇထၢင်ႇဢဝ်ဢၵျွင်းမၼ်းယဝ်ႉၼႆၼႆႉ ၽွၼ်းဢၵျူဝ်းမၼ်းၵေႃႈလႆႈၸၢမ်ႇပူၺ်ႈ။ မိူၼ်ၼၼ်ၼင်ႇၵဝ်ႇ ၵၢၼ်ႁဝ်းၼင်ႈတြႃးၼႆႉၼႆႉၵေႃႈ ပေႃးႁဝ်းဢဝ်မေႃမႃးၸႂ်ႉၼႆႉၵေႃႈ ပဵၼ်ၼၼ်ၼင်ႇၵဝ်ႇ။ ပေႃးဢဝ်ၼႂ်းတီႈၽြႃးပဵၼ်ၸဝ်ႈႁဝ်းၶဝ်ႁေႃးဝႆႉၼႂ်းသုတ်ႉတၼ်ႇၼႆႉ ႁွင်ႉဝႃႈ လူမ်းႁႅင်း ၾႆးလုၵ်ႉ လိၼ်ၶႅမ် ၼမ်ႉႁႅင်ႈ။ လူမ်းႁႅင်းဢၼ်ဝႃႈၼၼ်ႉ မႃးၵူႈတီႈၵူႈၽၢႆႇၵူႈပၢႆး ႁွင်ႉဝႃႈ ဝႃႇယေႃးထၢတ်ႈၼၼ်ႉ မၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ ဢၼ်ၼႆႉပဵၼ်ဝႃႇယေႃးထၢတ်ႈ။ ဢၼ်ၼႆႉႁွင်ႉဝႃႈ လူမ်းႁႅင်း ၾႆးလုၵ်ႉ တေႇၸေႃးထၢတ်ႈ ဢၼ်မႆႈၼႃႇလႄႈသင် ဢၼ်ၵတ်းၼႃႇလႄႈသင် ဢၼ်ဢုၼ်ႇလႄႈသင် ဢၼ်ၼၢဝ် ၸိူဝ်းၼၼ်ႉၼႆႉ ပဵၼ်တေႇၸေႃးထၢတ်ႈ။ ပထဝီႇထၢတ်ႈ ၼၵ်းယူႇလႄႈသင် ၶႅင်ယူႇလႄႈသင် ဢူၼ်ႈယူႇလႄႈသင် ဢွၼ်ႇယူႇလႄႈသင်ၼႆႉ ၼႆႉႁွင်ႉဝႃႈ မၼ်းပဵၼ်ပထဝီႇထၢတ်ႈ ႁွင်ႉဝႃႈပဵၼ်ထၢတ်ႈလိၼ် လိၼ်ၶႅမ်။ ၼမ်ႉႁႅင်ႈၼႆႉ ၸပ်းယၢႆႈၸိုမ်းယွတ်ႇပဵၼ်လူႉ ႁွင်ႉဝႃႈပဵၼ်ၼမ်ႉႁႅင်ႈ။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆႉၵေႃႈ တႃႇတေၽဝ်ၵိလေႇသႃႇပႅတ်ႈ တႃႇတေၵွၵ်းဢွၵ်ႇပႅတ်ႈ လွင်ႈတၢင်းတၼ်ႇႁႃႇၵိလေႇသႃႇ တီႈဢၼ်မၼ်းၽင်လိုၵ်ႉ ၽင်ႁၢၵ်ႈမႃးယၢဝ်း လိုၵ်ႉၼႃႇၼႃႇၼၼ်ႉၼႆႉၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေၵွၵ်းဢွၵ်ႇမၼ်းလႆႈၼႆႉၵေႃႈ ႁဝ်းၵေႃႈတေလႆႈဢဝ်သဵတ်ႈၸႃႇတြႃး တီႈဢၼ်မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈ တီႈဢၼ်မၼ်းယၵ်ႉတူၺ်းၼႂ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈမႃးတီႈတူဝ်ၼႆႉၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ် ပေႃးဢဝ်တီႈယမ်ယမ်ငၢႆႈငၢႆႈမၼ်းၵေႃႈ ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇၼႆႉ မၼ်းလဵၼ်ႈယူႇ တင်းႁူဝ်ထိုင်တိၼ် တိၼ်ထိုင်ႁူဝ်ၼၼ်ႉၼႆႉၵေႃႈ ႁဝ်းပေႃးမၼ်းမႃးမိူဝ်ႈလႂ်လႂ်ၼႆႉၵေႃႈ ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ်လူးၼႆ ဢၼတ်ႉတ ဢမ်ႇဝႃႈလႆႈလူးၼႆ ဢၼတ်ႉတၼႆႉ မိူၼ်ၼင်ႇႁဝ်းတိုၵ်ႉႁုင်ၶဝ်ႈယူႇဢၼ်ၼၼ်ႉ ဢေႃႈ ၾႆးမၼ်းယင်းပႆႇလုၵ်ႉလီလူးၼႆ သူၼ်းထႅင်ႈ ၾႆးမၼ်းဝွႆးလူးၼႆ သူၼ်းထႅင်ႈ လူမ်းမၼ်းၶႂ်ႈဝွႆးလူးၼႆ ပဝ်ႇထႅင်ႈ ပွင်ႇဝႃႈ ဢေႃႈ ၸဵပ်းၼႆႉ မၼ်းၸဵပ်းလီလူးၼႆ ပေႃးမၼ်းၸဵပ်းၸဵပ်းႁၢႆႁၢႆၼႆ ပွင်ႇဝႃႈ ၾႆးမၼ်းပေႃးၶႂ်ႈလုၵ်ႉဢႃႈ ၶဝ်ႈမၼ်းတေၼၢၼ်းသုၵ်း ၼင်ႇႁိုဝ်လႄႈ မၼ်းတေၸဵပ်းၵႂႃႇတိၵ်းတိၵ်း ၼင်ႇႁိုဝ်လႄႈ ၾႆးမၼ်းတေလုၵ်ႉယူႇမၢၼ်ႇမၢၼ်ႇ ၼႆၵေႃႈ ႁဝ်းၵေႃႈၽိုင်ပွင်ၵၢၼ် ၼင်ႇႁိုဝ်လႄႈ မၼ်းတေယူႇမၢၼ်ႇၾႆးၼၼ်ႉ ၼႆၵေႃႈ ႁဝ်းၵေႃႈႁူႉၼႂ်းတူဝ်ၼႂ်းၸႂ်ၽႂ် ႁင်းၽႂ်ႁင်းမၼ်း။ ၸင်ႇဝႃႈ ပေႃးဝႃႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ မၼ်းၼမ်ၵိူဝ်ၵေႃႈ မၼ်းၸဵဝ်းယဝ်ႉၵၼ်ၼၼ်ႉ ပေႃးမၼ်းပဵၼ်မႃးႁၢႆၵႂႃႇ ပဵၼ်မႃးႁၢႆၵႂႃႇ လုၵ်ႉတႄႉတႄႉၼႆၵေႃႈ မၼ်းၸၢင်ႈႁဵတ်းႁႂ်ႈၶဝ်ႈသုၵ်းလႆႈ ႁဝ်းႁူႉတီႈပွင်ႇၸိူင်ႉၼႆၵမ်းၼိုင်ႈဢႃႈ ၵၢၼ်ႁဝ်းႁဵတ်းၵၢၼ်တြႃးၼႆႉ ပေႃးဝႃႈယင်းတိုၵ်ႉမီးၸဵပ်းမီးတုၵ်ႉၶယူႇၼႆ ပွင်ႇဝႃႈၾႆးမၼ်းယင်းတိုၵ်ႉၶႅမ်ႉယူႇဢႃႈ မၼ်းၵေႃႈတေၸဵဝ်းသုတ်းၸဵဝ်းသဵင်ႈ တေၸဵဝ်းၽူတ်ႉဝႆး ဝႆႉၸႂ်ၸိူင်ႉၼႆၵမ်းၼိုင်ႈ။ ၵွပ်ႈပိူဝ်ႈၼၼ် မိူဝ်ႈမၼ်းယင်းတိုၵ်ႉပဵၼ်သၢၼ်ယူႇတႄႉၼႆၵေႃႈ မၼ်းယင်းတိုၵ်ႉၼၵ်းတိုၵ်ႉၶႅင်ယူႇ။ ၵူၺ်းၵႃႈ ပေႃးမၼ်းသူၼ်းသူၼ်းတိၵ်းတိၵ်းၵေႃႈ ယႃႇလႆႈလႃႉလႃႉၵေႃႈ ဢူၼ်ႈမႃး ဝဝ်မႃးၼင်ႇၵဝ်ႇ ၶဝ်ႈၼၼ်ႉ မၼ်းတေသုၵ်းမႃး ဝႆႉၸႂ်ၸိူင်ႉၼႆၵမ်း။ ဢၼ်မၼ်းၸိုမ်းယူႇ ၸပ်းယူႇၸိူင်ႉၼၼ်ၼႆၵေႃႈ မိူဝ်ႈမၼ်းပႆႇႁႅင်ႈၵေႃႈ မၼ်းတိုၵ်ႉၸိုမ်းယူႇ ၸပ်းယူႇ လိူဝ်ဢူၵ်းလိူဝ်ၸႂ်ယူႇ ဢၢပ်ႈမိူၼ်ၼင်ႇတီႈဢမ်ႇလူႉဢမ်ႇၵွႆ ဢၢပ်ႈမိူၼ်ၼင်ႇထၢင်ဝႆႉယူႇၸိူင်ႉၼၼ် ထၢတ်ႈၼမ်ႉၼႆႉ။ ပေႃးထိုင်မိူဝ်ႈမၼ်းႁႅင်ႈမႃးၼႆၵေႃႈ ယၢႆႈပႅတ်ႈ ယွတ်ႇပႅတ်ႈ လူႉပႅတ်ႈဢႃႈ။ ပေႃးပဵၼ်ၼၼ်မႃးၼႆ ပေႃးႁဝ်းတူၺ်းသုတ်းသုတ်းမႃးၼႆၵေႃႈ မၼ်းမိူၼ်ၼင်ႇ ႁဝ်းႁုင်ၶဝ်ႈ ၼၼ်ႉၼင်ႇၵဝ်ႇ။ ၼႂ်းတူဝ်ႁဝ်းၼႆႉၵေႃႈ ပေႃးႁဝ်းယၵ်ႉဝူၼ်ႉဝၢင်းတိၵ်းတိၵ်းၵေႃႈ ဢေႃႈ မၼ်းဢမ်ႇၸႂ်ႈတူဝ်ၵဝ်လူးၼႆ ဢၼတ်ႉတ။ ပေႃးႁဝ်းပေႃး ပေႃးႁဝ်းမေႃဝူၼ်ႉဝၢင်းၸိူင်ႉၼႆၼႆႉ ပွင်ႇဝႃႈ ပေႃးမၼ်းဢမ်ႇၸႂ်ႈတူဝ်ၶွင်ႁဝ်းယဝ်ႉၼႆၸိုင် ႁဝ်းတေဢမ်ႇၽိုၼ်ႉၼိုင်တူင်ႉၶၢႆႉဢမ်ႇယၢႆႈဢႃႈ။ ႁဝ်းတေဢမ်ႇယုၵ်ႉလူင်းယုၵ်ႉလူင်း မေႃႈၶဝ်ႈၼၼ်ႉ မၼ်းပဵၼ်ႁိုဝ်ၵေႃႈ ၵဝ်တေသူၼ်းၾႆးႁႂ်ႈမၼ်းလုၵ်ႉလုၵ်ႉၼႃႇ ၶဝ်ႈမၼ်းတေၸဵဝ်းသုၵ်းၼႆ ဝႆႉၸိူင်ႉၼႆၶႃႈ။ ၼႂ်းၶၢဝ်းတၢင်း 2 ၼႃႇရီ 2 ၸူဝ်ႈမူင်းၼႆႉ ပေႃးႁဵတ်းၸိူင်ႉၼႆတိၵ်းတိၵ်းၵေႃႈ ဢၼ်ႁဝ်းဝူၼ်ႉဝႃႈ မၼ်းဢမ်ႇၸႂ်ႈတူဝ်ၵဝ် ဢၼ်ဝႃႈၼၼ်ႉ ၾႆးမၼ်းၶႂ်ႈလုၵ်ႉၵေႃႈလုၵ်ႉ လူမ်းမၼ်းၶႂ်ႈႁႅင်းၵေႃႈႁႅင်း ႁဝ်းလူဝ်ႇမီးၼႃႈတီႈပုၼ်ႈၽွၼ်း လူဝ်ႇတူၺ်းၶဝ်ႈႁဝ်းတိၵ်းတိၵ်း ႁႂ်ႈမၼ်းၸဵဝ်းၽူတ်ႉဝႆးဝႆး ပေႃးတေလႆႈၵိၼ်ၶဝ်ႈၼႆႉ ဝႆႉၸႂ်ၸိူင်ႉၼႆ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမေႃဝႆႉဝႃႈ ဝၢင်းၸႂ်ၸိူင်ႉၼင်ႇၼႆၼႆႉ ပွင်ႇဝႃႈ ႁဝ်းတိုၵ်ႉႁုင်ၶဝ်ႈယူႇလႄႈ မိူဝ်ႈမၼ်းတိုၵ်ႉသႅပ်ႇတိုၵ်ႉမႆႈ မိူဝ်ႈမၼ်းတိုၵ်ႉၽူတ်ႉတိုၵ်ႉလုၵ်ႉယူႇၼၼ်ႉၼႆၵေႃႈ ဢေႃႈ မၼ်းဢမ်ႇၸႂ်ႈၵဝ် မိူဝ်ႈလဵဝ်ၵဝ်တိုၵ်ႉႁုင်ၶဝ်ႈ မႃးတီႈၸႂ် ၸႂ်တီႈဢၼ်မၼ်းပဵၼ်ယူႇ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၽူင်ႉၵႂႃႇၵႃႈဝႃႈၵႃႈပဵၼ် မိူၼ်ၼင်ႇလူမ်းထွင်ႇပတ်ႉၵႂႃႇပတ်ႉမႃးၼၼ်ႉၼႃႇ။ ပေႃးလူမ်းထွင်ႇပတ်ႉၾႆးၵႂႃႇယဝ်ႉၼႆ ပေႃးႁဝ်းဢမ်ႇထိင်းလီလီၼႆၸိုင် ၾႆးၼႆႉမၼ်းဢမ်ႇမၢၼ်ႇယဝ်ႉၼႃႇ။ ၾႆးၼႆႉမၼ်း ပေႃးလူမ်းႁႅင်းယူႇလၢႆ ပိူၼ်ႈႁုင်ၶဝ်ႈႁုင်ၽၵ်းၼႆႉ ပိူၼ်ႈၵႂႃႇႁုင်တီႈပၢင်ႇၵေႃႈဢမ်ႇလႆႈ။ ပေႃးႁုင်ယဝ်ႉၼႆ တေလႆႈႁႄႉႁပ်ႉတပ်ႉဝႆႉ ၵူဝ်သၢႆလူမ်းမၼ်းမႃးၽတ်ႉထွင်ႇသႂ်ႇ။ ပေႃးသၢႆလူမ်းမႃးၽတ်ႉထွင်ႇသႂ်ႇယဝ်ႉၼႆ ၼႆႉၾႆးမၼ်းဢမ်ႇမၢၼ်ႇ။ ပေႃးၾႆးမၼ်းဢမ်ႇမၢၼ်ႇၵေႃႈ ၸႂ်ႁဝ်းၼႆႉ ဝၢင်ႇဝိူဝ်ႈ ပိဝ်ၵႂႃႇတၢင်းၼႆႉ ပိဝ်ၵႂႃႇတၢင်းၼႃႈၼၼ်ႉၼႃႇ။ ၵမ်းၵေႃႈပိဝ်ၵႂႃႇတၢင်းလင် ၵမ်းၵေႃႈပိဝ်ၵႂႃႇတၢင်းၼႃႈ ၵမ်းၵေႃႈယဝ်ႉ ဢဵတ်ႇယဵၼ်ဝႆႉ ပွင်ႇဝႃႈၾႆးမၼ်းဢမ်ႇပေႃးၶႂ်ႈမၢၼ်ႇ။ ပေႃးၾႆးမၼ်းမၢၼ်ႇၼႆၵေႃႈ ၶဝ်ႈမၼ်းၼၢၼ်းသုၵ်းဢႃႈ။ ၵွပ်ႈပိူဝ်ႈၼၼ် တီႈမၼ်းပဵၼ်ယူႇၸိူင်ႉၼၼ်ၼႆႉ ၼင်ႇႁိုဝ်လႄႈ ၾႆးမၼ်းပေႃးတေမႃးသိုဝ်ႈသိုဝ်ႈ မႃးၵၢင်ၵၢင် ၼင်ႇႁိုဝ်လႄႈ မေႃႈၶဝ်ႈတဵၼ်ႈႁဝ်းဝၢင်းဝႆႉၼၼ်ႉ မၼ်းတေၵႂႃႇတၢင်းသၢႆႉပူၼ်ႉတီႈ တေဢမ်ႇၵႂႃႇတၢင်းၶႂႃပူၼ်ႉတီႈၼၼ်ႉၼႆႉ ပေႃးဢမ်ႇပဵၼ်ၼၼ်ၼႆႉ မၼ်းတေသုၵ်းၽၢႆႇလဵဝ် ပိူၼ်ႈဝႃႈၼၼ်။ ႁုင်ၶဝ်ႈသုၵ်းၽၢႆႇလဵဝ် ႁဝ်းၵႆႉလႆႈယိၼ်းယူႇၼေႃႈ။ ႁုင်ၶဝ်ႈသုၵ်းၽၢႆႇလဵဝ်ၵူၺ်းဝႃႈ သၢမ်ပုၼ်ႈသမ်ႉ သုၵ်းပုၼ်ႈလဵဝ်ၵူၺ်းဝႃႈ ၸိူင်ႉၼႆၵေႃႈ ၵႆႉမီးလူးၼႆႉ။ သမ်ႉဝႃႈ ၵႂႃႇၼႄဢၼ်ၼႆႉဢၼ်ၼၼ်ႉ ဢမ်ႇၸႂ်ႈ တီႈတႄႉ ႁဝ်းဢမ်ႇတူၺ်းၾႆးဢၼ်ၼၼ်ႉ ၵေႃႈမၼ်းထွင်ႇၼႆႉ ၶဝ်သမ်ႉဝႃႈ မၼ်းလူဝ်ႇလႆႈတင်ႈၶူးယဝ်ႉ လူဝ်ႇလႆႈဝႆႈၽီၽီၾႆးယဝ်ႉၼႆ သမ်ႉဝႃႈၸိူင်ႉၼႆ တီႈတႄႉ မၼ်းဢမ်ႇၸႂ်ႈ။ ၵူၼ်းတူၺ်းမၼ်းၼွၼ်းလပ်းဢႃႈ မၼ်းတူၺ်း မၼ်းၵုမ်ႇၵႂႃႇဢုပ်ႇၵၼ်ၼႆသင် ၵုမ်ႇၵႂႃႇၼင်ႈဢဝ်လပ်းဢဝ်လႄႈ မၼ်းတူၺ်းၶဝ်ႈၼၼ်ႉၼႃႇ မၼ်းသမ်ႉၵႂႃႇၼႄဝႃႈ ၶဝ်လိုမ်းတင်ႈၶၼ်ၶူး ၶဝ်လူဝ်ႇဝႆႈၽီၾႆးၼႆ လူဝ်ႇဝႆႈၽီၼမ်ႉၼႆ။ တီႈတႄႉ ႁဝ်းသမ်ႉတူၺ်းၼၼ်ႉၼႃႇ ႁဝ်းသမ်ႉၵႂႃႇၼႄဝႃႈ ၽီႁဵတ်းပၼ်ဝႃႈ ၽီၼမ်ႉ ၼမ်ႉႁဝ်းမႃး ၽီၼမ်ႉႁဵတ်းပၼ်ႁဝ်းယဝ်ႉ သမ်ႉဝႃႈၸိူင်ႉၼႆ။ ၵမ်းၼႆႉ ပေႃးႁဝ်းႁုင်ၶဝ်ႈ ၶဝ်ႈဢမ်ႇသုၵ်းၼႆ ၽီၾႆးႁဵတ်းပၼ်ႁဝ်းယဝ်ႉၼႆ တီႈတႄႉမၼ်းဢမ်ႇၸႂ်ႈ။ ဢၼ်ၶဝ်ႁုင်ၶဝ်ႈဢမ်ႇသုၵ်းၼႆႉ ၶဝ်ဢမ်ႇတူၺ်း ၶဝ်ၼွၼ်းလပ်းပႅတ်ႈ ၵွင်မၼ်းလုၵ်ႉၸဝ်ႉၼႃႇၼေႃႈ ပေႃးႁုင်ၶဝ်ႈၼႆႉ လႆႈတိုၼ်ႇၸဝ်ႉၸဝ်ႉလႄႈ တေလႆႈယုၵ်ႉၶိုၼ်ႈ တေလႆႈႁုင် တေလႆႈတူၺ်းၾႆးသေႇသေႇ သမ်ႉၶၢၼ်ႉတူၺ်းၼၼ်ႉၼႃႇ။ ၵမ်းၵေႃႈ လူမ်းထွင်ႇၵႂႃႇထွင်ႇမႃးၵေႃႈ သေတီႈၾႆးမၼ်းမၢၼ်ႇယဝ်ႉၼႃႇ ၾႆးမၼ်းယူႇၵၢင်ဢႃႈလူး မၼ်းတေၵႂႃႇသုၵ်းၵေႃႈလႃႈ ၶဝ်ႈၵေႃႈသုၵ်းၶိုင်ႈၼိုင်ႈၵူၺ်း။ ဢၼ်ၼႆႉၵေႃႈ ထၢမ်တူၺ်းၶဝ်လႄႈ ဢၼ်ၶဝ်ဝႃႈ ႁုင်ၶဝ်ႈဢမ်ႇသုၵ်းၼႆႉ မၼ်းဢမ်ႇၸႂ်ႈဝႃႈ ပဵၼ်ၽီႁဵတ်းပၼ်ၸႂ်ႈ ပဵၼ်ပဵတ်ႉတႃႇ ပဵၼ်ၽီပႂ်ႉၾႆး ၽီၾႆးဝႃႈ ႁဵတ်းပၼ် မၼ်းဢမ်ႇၸႂ်ႈ။ မၼ်းပဵၼ်ၵူၼ်းႁုင်မၼ်း မၼ်းၶၢၼ်ႉၼႃႇ မၼ်းငဝ်လပ်းၼႆႉ မၼ်းၼွၼ်းလပ်းၼႆႉ ၸိူင်ႉၼႆ မၼ်းဢမ်ႇတူၺ်း မၼ်းၵုမ်ႇၵႂႃႇဢုပ်ႇလႄႈ ဢမ်ႇတူၺ်းႁႃႉ ၼၼ်ႉၵေႃႈ ငဝ်လပ်းပႅတ်ႈလႄႈ မၼ်းၶီႈၶၢၼ်ႉလုၵ်ႉလႄႈ ဢမ်ႇတူၺ်းႁႃႉ ၼၼ်ႉၵေႃႈ မၼ်းၶႂ်ႈလၢႆႈၼိုင်ႈလႄႈ မၼ်းၼႅတ်ႈဢဝ်ၾႆးမၼ်းသူၼ်းဝႆႉပူၼ်ႉတီႈၼႃႇလႄႈ မၼ်းတၼ်းသုၵ်းသဵင်ႈဢႃႈ ၼႆၵေႃႈပဵၼ်လႆႈ မၼ်းမၢၼ်ႇၼၼ်ႉၼႃႇ။ ႁုင်ၵူႈဝၼ်းသမ်ႉသုၵ်းယူႇ ပေႃးဝၼ်းပွႆးဝၼ်းလႃးမႃးတႄႉၼႆႉ မႃးႁုင်သမ်ႉဝႃႈဢမ်ႇသုၵ်းၼႆၼႃႇ ပဵၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ဢၼ်ၼႆႉၵေႃႈ မၼ်းပိူင်မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းၸႂ်ႁဝ်းၵႂႃႇၵႃႈဝႃႈၵႃႈပဵၼ် ႁဝ်းဢမ်ႇယူႇမၢၼ်ႇမၢၼ်ႇၼႆၵေႃႈ မၼ်းထွင်ႇၵႂႃႇတၢင်းသၢႆႉ ၵမ်းပေႃးယဝ်ႉ မၼ်းထွင်ႇၵႂႃႇတၢင်းၶႂႃ ၵမ်းမၼ်းယဝ်ႉထွင်ႇၵႂႃႇတၢင်းဢွၵ်ႇ ၵမ်းပေႃးယဝ်ႉထွင်ႇၵႂႃႇတၢင်းတူၵ်းၼႃႇ။ ၾႆးၼႆႉမၼ်းမၢၼ်ႇၼေႃႈလူး ပေႃးၾႆးမၼ်းမၢၼ်ႇၼႆၵေႃႈ ၶဝ်ႈၵေႃႈမၼ်းသုၵ်းထဵင်ယဝ်ႉၼႃႇ။ မၼ်းမိူၼ်ၼၼ်ၼင်ႇၵဝ်ႇ တြႃးၼႆႉၵေႃႈမိူၼ်ၼၼ်ၼင်ႇၵဝ်ႇ။ ပေႃးဝႃႈႁုင်ၵႂႃႇႁုင်မႃး ၸၢႆႉၵႂႃႇၸၢႆႉမႃးၵေႃႈ မၼ်းၸဵပ်းၽဵင်ႇယဝ်ႉၼႃႇ။ မၼ်းၸဵပ်းၽဵင်ႇၵေႃႈ မၼ်းသုၵ်းႁီပွၵ်ႈယဝ်ႉၼႃႇ။ ဢၼ်ၼင်ႈမိူဝ်ႈလႂ် တြႃးၶမ်မူႇ တြႃးၶမ်မူႇတိၵ်းတိၵ်း ၼင်ႈမိူဝ်ႈလႂ်ၵေႃႈ ဢမ်ႇပူၼ်ႉႁီပွၵ်ႈဢႃႈ။ တြႃးၼႆႉ တိုၵ်ႉဝႃႈမိူၼ်ၵဝ်ႇတိၵ်းတိၵ်းဢႃႈ တီႈၼႆႈဢမ်ႇၶႅမ်ႉ ဢႃႈ တီႈၼႆႈဢမ်ႇၶႅမ်ႉၼႆ တိၵ်းတိၵ်းၵႂႃႇၼႄဢဝ်ၼၼ်ႉၼႆႉ တီႈၼႆႈတႄႉ တြႃးမၼ်းၶိုၼ်ႈၼႆၼႃႇ တီႈၼႆႈတႄႉၶိုၼ်ႈဢိူဝ်ႈၼႆ တီႈထမ်ႈၼႆႉ တြႃးၶိုၼ်ႈဢိူဝ်ႈ တီႈဝတ်ႉၼႆႉ တြႃးဢမ်ႇၶိုၼ်ႈ မၢင်ၵေႃႉသမ်ႉဝႃႈ တီႈဝတ်ႉၼႆႉၶိုၼ်ႈဢိူဝ်ႈ တီႈထမ်ႈဢမ်ႇၶိုၼ်ႈၼႆၼႃႇ။ တီႈတႄႉမၼ်းဢမ်ႇၸႂ်ႈ မၼ်းပဵၼ်တီႈတူဝ်တီႈၸႂ်မၼ်းၵူၺ်းၼင်ႇၵဝ်ႇ။ မၼ်းဢမ်ႇမီးတီႈထမ်ႈ မၼ်းဢမ်ႇမီးတီႈထိူၼ်ႇတီႈပႃႇ မၼ်းဢမ်ႇမီးတီႈပႃႇႁဵဝ်ႈသၢင်းၶႅင် မၼ်းမီးၼႂ်းတူဝ်ၼႂ်းၸႂ်ႁဝ်း ဢမ်ႇမေႃထိင်းတူဝ်ထိင်းၸႂ် ၵွပ်ႈပိူဝ်ႈ ဢဝ်လူမ်းၽတ်ႉၵႂႃႇၽတ်ႉမႃးလႄႈ မၼ်းဢမ်ႇမၢၼ်ႇၵူၺ်း တီႈတႄႉမၼ်း။ ၵွပ်ႈပိူဝ်ႈၼၼ် ပေႃးၶႂ်ႈႁႂ်ႈမၼ်းမၢၼ်ႇၼႆၸိုင် ၸႂ်ႁဝ်းၼၼ်ႉၵေႃႈ ယႃႇပေႁႂ်ႈဝူၼ်ႉၵႂႃႇၵႃႈဝႃႈၵႃႈပဵၼ် ယႃႇပေဝူၼ်ႉတၢင်းလင်ယူႇတိၵ်းတိၵ်း မၼ်းဢမ်ႇမီးမိူဝ်ႈယဝ်ႉသေပွၵ်ႈဢႃႈ။ တၢင်းလင်ပူၼ်ႉမႃးၼၼ်ႉၵေႃႈ ႁဝ်းလၢမ်းဝူၼ်ႉၵႂႃႇတိၵ်းတိၵ်းၵေႃႈ မၼ်းပေႃးသုတ်းသဵင်ႈယဝ်ႉလႄႈ မၼ်းဢမ်ႇဢဝ်ၶိုၼ်းလႆႈ။ တၢင်းၼႃႈတီႈဢၼ်ယင်းဢမ်ႇပႆႇထိုင်တိူဝ်ႉၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ တေပဵၼ်သင်မႃး ပေႃႇသင်မႃး ႁဝ်းၵေႃႈဢမ်ႇႁူႉ မိူဝ်ႈၽုၵ်ႈမိူဝ်ႈႁိုဝ်းၼၼ်ႉ။ ၵမ်းၼႆႉ မၼ်းမႃးယူႇ ႁဝ်းသမ်ႉဢမ်ႇႁၼ် ႁဝ်းသမ်ႉဢမ်ႇဝူၼ်ႉ ၸွမ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၾႆးမၼ်းဢမ်ႇၽဵင်ႇ ပေႃးၾႆးမၼ်းဢမ်ႇၽဵင်ႇယဝ်ႉၼႆၵေႃႈ ၶဝ်ႈမၼ်းဢမ်ႇသုၵ်းဢႃႈ။ သုၵ်းၵေႃႈဢမ်ႇသုၵ်းတႄႉတႄႉဢႃႈ တိုၼ်းၶဝ်ႈတိုၼ်းသၢၼ်လေႃးလႄးၵၼ်ၼႃႇ။ တြႃးၵေႃႈမိူၼ်ၼၼ်ၼင်ႇၵဝ်ႇ မၼ်းဢမ်ႇသုၵ်းဢမ်ႇလိပ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ပဵၼ်တြႃးႁၢင်ႉၼႃႇ ပဵၼ်ၶဝ်ႈသၢၼ်ယူႇတိၵ်းတိၵ်းၼၼ်ႉၼႃႇ။ မၼ်းဢမ်ႇလႆႈၵိၼ်ၶဝ်ႈသုၵ်းသေပွၵ်ႈဢႃႈ ဢၢပ်ႈသုၵ်းလူႇလူႇ လိပ်းလူႇလူႇ လိပ်းလူႇလူႇ သုၵ်းလူႇလူႇၼၼ်ႉၼႃႇ ႁူႉလူႇလူႇ ဢမ်ႇႁူႉလူႇလူႇ ထိုင်လူႇလူႇ ဢမ်ႇထိုင်လူႇလူႇၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းဢမ်ႇမၢၼ်ႇ ၵွပ်ႈပိူဝ်ႈၾႆးမၼ်းဢမ်ႇမၢၼ်ႇလႄႈပဵၼ်။ ပေႃးဝႃႈၾႆးမၼ်းမၢၼ်ႇၼႆၸိုင် ၼႆၸွင်ႇတေဝႃႈ တီႈမၼ်းပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ၸႂ်တီႈမၼ်းပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ မၼ်းၵႆႉၽဝ်ၸဵပ်းထိုင်တူဝ်ၵေႃႈယဝ်ႉ ၸဵပ်းထိုင်ၸႂ်ၵေႃႈယဝ်ႉ ၸႂ်တၢႆပေႃးၵိူတ်ႇၵေႃႈၶႅၼ်းလီ တေႃႇထိုင်ၸႂ်တၢႆ ပိူၼ်ႈႁွင်ႉဝႃႈ ၼင်ႈတြႃးၸႂ်တၢႆ ပေႃးၶႂ်ႈၵိူတ်ႇ ၶႂ်ႈၵိူတ်ႇ ႁႂ်ႈမၼ်းတၢႆပႅတ်ႈဢႃႈ ၶႅၼ်းလီဢၼ်ၼၼ်ႉ။ ထိုင်တီႈႁဝ်းပေႃးႁတ်းၸုၼ်ႉၸႂ်လႆႈၼႆႉ ၸႂ်ၼႆႉပဵၼ်ဢၼတ်ႉတလူး ဢမ်ႇၸႂ်ႈၸႂ်ၵဝ် တူဝ်ၵေႃႈပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ်။ ၵမ်းၼႆႉ ပေႃးမၼ်းႁွတ်ႈမႃးတီႈၸဵပ်းၼႆၵေႃႈ မိူၼ်ႁဝ်းမႃးဝူၼ်ႉထတ်းသၢင်တီႈဝေႇတၼႃႇ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မီးယုင်ႈၶူဝ်ၶူဝ် မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူဝ်ႇလူဝ်ႇၸႃႉလူဝ်ႇလူဝ်ႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵေႃႈ ယႃႇပေၵူဝ်၊ သုၶပေႃႇမႃးၼႆႉၵေႃႈ ယႃႇပေၼႅတ်ႈၸူမ်း၊ ပဵၵ်ႉၶႃႇပေႃႇမႃးၼႆႉၵေႃႈ ယႃႇပေၶၢၼ်ႉ။ ဢၼ်ၼႆႉ မၼ်းမႃးတင်းလၢႆသေ ဢမ်ႇဝႃႈ ႁဝ်းဢမ်ႇၸၢင်ႈႁဵတ်းၼႆၵေႃႈ ဢဝ်တြႃးၼႆႉ တီႈမၼ်းပဵၼ်ယူႇမီးယူႇ ၼႂ်းသဵတ်ႈၸႃႇတြႃး တီႈဢၼ်မၼ်းမီးယူႇပဵၼ်ယူႇၼၼ်ႉၼႆႉၵေႃႈ ဢဝ်လွင်ႈတၢင်းသဵၼ်ႈတၢင်းသၢႆၵၢင် ၽွင်းဝႃႈ တူဝ်မၵ်ႉၵသဵတ်ႈၸႃႇၼႆႉ ၵွၵ်းဢွၵ်ႇ ၵွၵ်းဢွၵ်ႇ ၵွပ်ႈပိူဝ်ႈ တင်းမူတ်းတင်းသဵင်ႈ တီႈဢၼ်မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈလိူဝ်ပိူၼ်ႈတင်းသဵင်ႈၼႆႉ ႁွင်ႉဝႃႈ သဵတ်ႈၸႃႇတြႃးသီႇ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ။ ဢၼ်ႁဝ်းဝႃႈ ၼင်ႈႁၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇယူႇမိူဝ်ႈလဵဝ်ၼႆႉ ပဵၼ်တုၵ်ႉၶသဵတ်ႈၸႃႇ။ တူဝ်သမုတယသဵတ်ႈၸႃႇၼႆႉ ပေႃးႁဝ်းသၢဝ်ၵႂႃႇသၢဝ်မႃး ႁႃၵႂႃႇႁႃမႃး မၼ်းတေႁၼ် ဢၼ်မၼ်းပဵၼ်တူဝ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ႁွင်ႉဝႃႈ တူဝ်သမုတယသဵတ်ႈၸႃႇၼႆႉၵေႃႈ ပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈ ယုမ်ႇဝႃႈမီးႁူဝ်မီးၶႃ မီးမိုဝ်းမီးတူဝ် မီးၸႂ်မီးၸဵပ်း ဢၼ်ၼႆႉတၢင်းႁၼ်ၽိတ်း။ တၢင်းႁၼ်မၢၼ်ႇမႅၼ်ႈၼၼ်ႉ ပဵၼ်တူဝ်မၵ်ႉၵသဵတ်ႈၸႃႇ ႁွင်ႉဝႃႈ ဢရိယမၵ်ႉၵပႅတ်ႇပိူင် ဢဝ်ပိင်ႇၺႃႇ သီႇလ သမႃႇထိ ႁဵတ်းၵၢၼ်ၸွမ်းၼႆလႄႈ ဢဝ်ၽူႈမီးပိင်ႇၺႃႇၼၼ်ႉ ပဵၼ်ၵေႃႉဢၼ်ႁဵတ်းၵၢၼ်ဢွၼ်ႁူဝ်ထူဝ်းၼႃႈ။ သီႇလလႄႈ သမႃႇထိၼၼ်ႉၼႆႉ သမ်ႉၸွႆႈၵမ်ႉထႅမ်တၢင်းလင်ၸွမ်းၼႆႉ ၼင်ႇႁိုဝ်လႄႈ ပိင်ႇၺႃႇၼၼ်ႉ မၼ်းတေၽႂ်းၽၢႆ ၼင်ႇႁိုဝ်မၼ်းတေႁၼ်လီလီငၢမ်းငၢမ်း ႁၼ်မၢၼ်ႇမၢၼ်ႇမႅၼ်ႈမႅၼ်ႈၼၼ်ႉၼႆႉၵေႃႈ တေလႆႈဢဝ်ၵွၵ်းဢွၵ်ႇ ၵွၵ်းဢွၵ်ႇ။ ပေႃးတၢင်းႁၼ်ၽိတ်းပေႃႇမႃးယဝ်ႉၵေႃႈ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈၵွၵ်းဢွၵ်ႇ၊ လွင်ႈတၢင်းဝူၼ်ႉၽိတ်းပေႃႇမႃးၼႆႉၵေႃႈ ဢဝ်လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉၵွၵ်းဢွၵ်ႇ။ ႁၼ်ၽိတ်းဝႃႈမီးႁူဝ်မီးၶႃ မီးမိုဝ်းမီးတူဝ် ဝူၼ်ႉဝၢင်းဝႃႈ ဢမ်ႇမီးႁူဝ်မီးၶႃ ဢမ်ႇမီးမိုဝ်းမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ ၵေႃႈႁဵတ်းၸိူင်ႉၼႆၵႂႃႇတိၵ်းတိၵ်းဢႃႈ။ တႄႉၵေႃႈ ပိူၼ်ႈၼၼ်ႉမၼ်း ဢတ်ႉတဢၼ်ဝႃႈၼႆႉ မၼ်းမီးလၢႆဢတ်ႉတ၊ ဢတ်ႉတၼွၵ်ႈလႄႈ ဢတ်ႉတၼႂ်းၼႆႉ။ မိူဝ်ႈႁဝ်းဢမ်ႇပႆႇပူင်ႉ မိူဝ်ႈႁဝ်းဢမ်ႇပႆႇၸဵပ်း ပႆႇသႅပ်ႇ ပႆႇမႆႈ ပႆႇၵႅၼ်ႇတႄႉၵေႃႈ ဢတ်ႉတတၢင်းၼွၵ်ႈၼႆႉ မၼ်းၸၢင်ႈယႃႉၸၢင်ႈၵဝ်းႁဝ်းယူႇတိၵ်းတိၵ်းၼႆႉ။ မၼ်းမိူၼ်ႁိုဝ် မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈၼႆႉ ႁဝ်းၵေႃႈဢဝ်ဝတ်ႉထုဢၼ်ၼိုင်ႈ ႁႂ်ႈပေႃးပဵၼ်ႁႅင်းတူဝ်ႁႅင်းၸႂ်ႁဝ်း ၼင်ႇႁိုဝ်လႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ်လႄႈ ၼင်ႇႁိုဝ်လႄႈ ႁဝ်းပေႃးတေလႆႈမေႃဢိမ်ႇဝိူဝ်ႇၸၢၼ်ႈ ၼႂ်းသၵ်ႉၵႃႇရဝတ်ႉတုၵ်ႉၶ ၶၢၼ်ၸႂ်လူင်ၼႆႉၼႆႉ မိူၼ်ၼင်ႇပိုၼ်းၶွင်ၼၢင်းပတႃႇၸႃႇလီႇၼႆႉၼႃႇ ၵေႃႈယၢမ်ႈႁေႃးမႃးပွင်ႇ ၵႆႉႁေႃးယူႇၼၼ်ႉၵေႃႈ ၼၢင်းပတႃႇၸႃႇလီႇၼၼ်ႉ ၵွပ်ႈပိူဝ်ႈမၢၵ်ႇတႃ ႁၼ်ဢၼ်ႁၢင်ႈလီ ႁၼ်ယဝ်ႉမေႃဢိမ်ႇမေႃဝိူဝ်ႇမေႃၸၢၼ်ႈ ႁၼ်ယဝ်ႉသမ်ႉၶႂ်ႈလႆႈၼၼ်ႉၼႃႇ။ ၵွပ်ႈပိူဝ်ႈသင် ၽိင်ႈထုင်းမိူင်းႁဝ်းသေဢမ်ႇဝႃႈ မိူင်းဢိၼ်ႇတိယၵလႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၶိူဝ်းလႂ်ၵေႃႈ ၶဝ်ဢဝ်ၶိူဝ်းၼၼ်ႉဝႃႈ၊ ၶိူဝ်းတုၵ်ႉၶၵေႃႈ ဢဝ်ၶိူဝ်းတုၵ်ႉၶဝႃႈ၊ ၶိူဝ်းပေႃႈၵႃႉၵေႃႈ ဢဝ်ပေႃႈၵႃႉဝႃႈ၊ ၶိူဝ်းၵူၼ်းၼႃးၵေႃႈ ဢဝ်ၵူၼ်းၼႃး၊ ၶိူဝ်းၶုၼ်ၵေႃႈ ဢဝ်ၶုၼ်ဝႃႈ။ ၵွပ်ႈပိူဝ်ႈၼၼ်ၼႆ ၼၢင်းပတႃႇၸႃႇလီႇၼႆႉ ၵွပ်ႈပိူဝ်ႈဢူႈၶဝ်ၵေႃႈ တေပဵၼ်ၵူၼ်းၵႃႉၵူၼ်းၶၢႆ ပဵၼ်သထေးၵေႃႉၼိုင်ႈဢေႃႈၵႃႈ၊ ပဵၼ်ၸဝ်ႈႁႆႈၸဝ်ႈသူၼ်ၸဝ်ႈၼႃး ၵေႃႈၶဝ်ပဵၼ်ၸၼ်ႉတႅမ်ႇတႄႉ ဢမ်ႇၸႂ်ႈၼင်ႇၵဝ်ႇ ပဵၼ်ၸၼ်ႉသုင်ဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈၶဝ်ၵေႃႈ သမ်ႉလႆႈဢုပ်ႇၵၼ်ဝႆႉ ထိုင်ဢူၺ်းၵေႃႉ ဢၼ်ၶဝ်ပဵၼ်ၶိူဝ်း မိူၼ်ၼင်ႇမီး ဢူၵ်းၸႃႇၶူဝ်းၶွင်မိူၼ်ၵၼ်ၼၼ်ႉၼႃႇ။ ပေႃးပဵၼ်ၼၼ်ၼႆ ၸင်ႇလႆႈလၢတ်ႈတီႈၼၢင်းပတႃႇၸႃႇလီႇ ပေႃးထိုင်ၶိင်ႇမိူဝ်ႈၶၢဝ်းယၢမ်း ဢသၢၵ်ႈတဵမ်မႃးၼႆ တေလႆႈတႄႇၼႃႈႁေႃတေႃႇၼႃႈႁိူၼ်းၼႆ တေလႆႈသၢင်ႈၼႃႈႁေႃတေႃႇႁိူၼ်းၼႆ။ ၵွပ်ႈပိူဝ်ႈၼၼ်ၼႆလႄႈ ၵေႃႈလႆႈသမ်ႉ ၵူၼ်းမီးတုၵ်ႉၶ မႃးပဵၼ်ၵူၼ်းၸၢင်ႈၶဝ် ႁွင်ႉဝႃႈ ၶိူဝ်းၸၼ်ႇတြႃႇ။ ၶိူဝ်းၸၼ်ႇတြႃႇၼႆႉ ပဵၼ်ၶိူဝ်းတုၵ်ႉၶ ၶိူဝ်းႁဵတ်းႁႆႈႁဵတ်းသူၼ်ႁဵတ်းၼႃး ပဵၼ်ၵူၼ်း လပ်ႉၸၢင်ႈႁဵတ်းၵၢၼ်ပိူၼ်ႈၼၼ်ႉ ပိူၼ်ႈႁွင်ႉဝႃႈ ၶိူဝ်းတႅမ်ႇ မီးၸိူဝ်ႉမီးၶိူဝ်း မီးဢူၵ်းၸႃႇၶူဝ်းၶွင် ယတၼႃႇ ပိူၼ်ႈႁွင်ႉဝႃႈ ပဵၼ်ၸၼ်ႇတြႃႇ ပဵၼ်ၵူၼ်းၵိၼ်ၸၢင်ႈႁပ်ႉပိူၼ်ႈ သမ်ႉႁၢင်ႈ သမ်ႉႁၢင်ႈလီဝႃႈၼၼ် ၵူၼ်းၵေႃႉၼၼ်ႉ မႃးႁဵတ်းလုၵ်ႈၸၢင်ႈၶဝ်ၼၼ်ႉ သမ်ႉလႆႈယူႇၸွမ်းၵၼ်ၼေႃႈ။ ဢၼ်ပေႃႈမႄႈၶဝ်ၸၢပ်ႈပၼ်ၵၼ်ၼႆႉ သမ်ႉႁၢင်ႈၸႃႉဝႃႈၼၼ် ပေႃႈၸၢႆးၵေႃႉၼၼ်ႉ မၼ်းၶႂ်ႈလႆႈဝႃႈ ၵွပ်ႈပိူဝ်ႈမၼ်းႁၢင်ႈၸႃႉဝႃႈ။ ယွၼ်ႉပိူဝ်ႈၼၼ် ပေႃးထိုင်ၶိင်ႇၶၢဝ်းယၢမ်းမႃးၼႆၵေႃႈ ၶဝ်ၸင်ႇတေမႃးယွၼ်းဢဝ် ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆၵေႃႈ မၼ်းၸင်ႇတေမႃးသႂ်ႇသူပ်း ၵေႃႉပဵၼ်ၸူႉမၼ်း ဢၼ်ပဵၼ်ၵူၼ်းႁပ်ႉၸၢင်ႈႁိူၼ်းၶဝ်ၼၼ်ႉ ပေႃးသူႁၵ်ႉႁဝ်းၵေႃႈ ဢဝ်ႁဝ်းပူၼ်ႉမိူဝ်းလႄႈ ဢဝ်ႁဝ်းလၵ်ႉ ဢဝ်ႁဝ်းလၵ်ႉၵၼ် ပၢႆႈၵၼ်ၵႂႃႇ။ ပေႃးပဵၼ်ၼၼ်မႃး တိုၼ်ႇၸဝ်ႉမႃး ၶဝ်လၵ်ႉၵၼ်ပၢႆႈၵႂႃႇၼၼ်ႉၼႃႇ။ ပေႃးပၢႆႈၵႂႃႇယူႇဝၢၼ်ႈၼွၵ်ႈၼႃးပၢင်ႇ ယၢမ်ႈႁဵတ်းၵၢၼ်ၼေႃႈ ၼၢင်းပတႃႇၸႃႇလီႇၼႆႉ ၵွပ်ႈပိူဝ်ႈယၢမ်ႈႁဵတ်းၵၢၼ်ၼႆႉၵေႃႈ ၵမ်းၼႆႉ ၸပ်းတွင်ႉပႃးတွင်ႉမႃးယဝ်ႉၼႃႇ သမ်ႉၵူဝ်တုၵ်ႉၶလူး ၵမ်းၼႆႉ ယွၼ်းၶႂၢင်ႉတႃႇတေပွၵ်ႈမႃးႁေႃမႃးႁိူၼ်းၶိုၼ်း ၽူဝ်မၼ်းသမ်ႉဝႃႈ ဢမ်ႇပၼ်ၼႆႉ မိူဝ်ႈလဵဝ်ၼႆႉ ႁဝ်းလၵ်ႉၵၼ်မႃးၼႆႉ ၵမ်းပေႃႈသူမႄႈသူ ဢဝ်ႁဝ်းတၢႆၵၼ်ၼေႃႈ။ ပေႃးဝႃႈမိူဝ်ႈလႂ်ၵိူတ်ႇလုၵ်ႈဢွၼ်ႇမႃးၵွၼ်ႇတႄႉ ပေႃးဝႃႈမိူဝ်ႈယႂ်ႇမႃးၼႆႉ ႁဝ်းၵွႆႈမိူဝ်းၼႆႉ ၶဝ်ၵေႃႈၸိုဝ်ႈၶဝ်ဢမ်ႇတူၺ်း ၼႃႈႁဝ်းၵေႃႈ ၶဝ်တေတူၺ်းၼႃႈလၢၼ်ၶဝ်ယူႇ။ ႁဵတ်းၸိူင်ႉၼႆဝႃႈ။ ၵေႃႈၼႆ ယူႇယူႇ ဢၢႆႈသမ်ႉပႃးသၼ်ႇတေႇမႃးထႅင်ႈၵေႃႉဝႃႈ မၼ်းၵေႃႈပဵၼ်ၼၼ်ၼႃႇ ပေႃးတေယွၼ်းလီလီၼႆႉ ဢမ်ႇပဵၼ်ယဝ်ႉၼႆ တေလႆႈလၵ်ႉမိူဝ်းဢဝ်ၼႆ ဝႃႈလၵ်ႉဢွၵ်ႇမႃးၼၼ်ႉ ဝႃႈလၵ်ႉဢွၵ်ႇမႃး ဝၼ်းၼၼ်ႉ ၾူၼ်သမ်ႉတူၵ်း ၽႃႉသမ်ႉႁွင်ႉ ၵေႃႈၼႆၵေႃႈ သမ်ႉၸမ်ၵိူတ်ႇယဝ်ႉၼႆလႄႈ မၼ်းၵေႃႈဝႃႈ တုၵ်ႉၶၼႃႇ ယူႇဝၢၼ်ႈၼွၵ်ႈၼႃးပၢင်ႇၼႆႉ ၵူၼ်းလုမ်းလႃးၵေႃႈဢမ်ႇမီး သမ်ႉပဵၼ်လုၵ်ႈသထေးလူး။ ပေႃးပဵၼ်ၼၼ်ၵေႃႈ လၵ်ႉပွၵ်ႈမႃး ပိူၼ်ႈသမ်ႉ မၼ်းၵေႃႈပွၵ်ႈမႃးႁိူၼ်း မၼ်းဢမ်ႇႁၼ်မေးမၼ်းၼေႃႈ။ ပေႃးမၼ်းဢမ်ႇႁၼ်ယဝ်ႉၼႆၵေႃႈ မၼ်းၵေႃႈၼႅတ်ႈမႃးထၢမ်ပိူၼ်ႈ ၼၢင်းပထသႃႇလီႇၼႆႉ ၵႂႃႇတၢင်းလႂ်ၼႆ။ မၼ်းဢွၵ်ႇၵႂႃႇတၢင်းၼႆႉ ဢေႃႈ မၼ်းတေပၢႆႈၵႂႃႇႁႃပေႃႈႁႃမႄႈမၼ်းၼၼ်ႉ မၼ်းၵေႃႈၼႅတ်ႈလႅၼ်ႈၸွမ်း ၵွပ်ႈပိူဝ်ႈၾူၼ်တူၵ်း ၾူၼ်ႁႅင်းၼႃႇၼႆလႄႈ ၼမ်ႉၵေႃႈၼွင်း ၾူၼ်ၵေႃႈႁႅင်းၼႃႇလႄႈ မၼ်းၵေႃႈဢမ်ႇၸၢင်ႈၵႂႃႇလႄႈ ထိုင်တီႈၶမ်ႈမႃးယဝ်ႉၼႆၵေႃႈ ၵတ်းၵေႃႈၵတ်းမႃး မၼ်းၸင်ႇလႆႈၸႂ်ႉဢဝ်ၽူဝ် သူၵႂႃႇႁႃၽိုၼ်းႁႃလူမႃးသုမ်ပၼ်ႁဝ်းလူး ႁဝ်းၵတ်းၼႃႇ။ သမ်ႉၼႃႇ ၵႂႃႇၵိူတ်ႇလုၵ်ႈပႅတ်ႈၼႂ်းထိူၼ်ႇၼႂ်းပႃႇၼၼ်ႉၼႆႉ ဢမ်ႇတၼ်းထိုင်တီႈႁိူၼ်းဢႃႈ။ ပေႃးၵိူတ်ႇလုၵ်ႈယဝ်ႉၼႆၵေႃႈ ၵႂႃႇႁႃၽိုၼ်းႁႃသင်မႃး တႃႇတေမႃးသုမ်ၾႆးမႃးဢွမ်ႇၼႃႇ။ သမ်ႉၵႂႃႇႁႃၽိုၼ်းႁႃလူတီႈငဝ်ႈၸုမ်ပူၵ်ႇ ငဝ်ႈတူၼ်ႈမႆႉႁႅင်ႈၼၼ်ႉ သမ်ႉမီးၸုမ်ပူၵ်ႇဝႆႉ မၼ်းသမ်ႉၵႂႃႇႁႃၶုတ်းႁႃၽၼ်း ဢၼ်မႆႉႁႅင်ႈ တႃႇတေႁဵတ်းမႃးႁဵတ်းပဵၼ်ၽိုၼ်းၼႆႉ တႃႇတေသုမ်ၼၼ်ႉ။ ၵေႃႈၼႆ ငူးႁဝ်ႇသမ်ႉဢွၵ်ႇမႃးဢဝ်သၵ်းမၼ်းတၢႆပႅတ်ႈလႄႈ ပေႃးသၵ်းမၼ်းတၢႆပႅတ်ႈတီႈၼၼ်ႈၵေႃႈ ပႂ်ႉယူႇၸိုဝ်ႈၵေႃႈ မၼ်းဢမ်ႇမႃးၼႃႇ။ ပေႃးမၼ်းဢမ်ႇမႃး ပေႃးၵၢင်ၼႂ်မိူင်းလႅင်းမႃး မၼ်းၵႂႃႇသွၵ်ႈတူၺ်းၽူဝ်မၼ်း ၽူဝ်ငူးသၵ်းတၢႆပႅတ်ႈၼႃႇ။ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉၼၼ် ၵေႃႈႁူမ်ႇ သင်ပႅတ်ႈၼႆၵေႃႈ မၼ်းၵေႃႈသမ်ႉၶိုၼ်းဢဝ်လုၵ်ႈမၼ်းသွင်ၵေႃႉၵေႃႈပွၵ်ႈမႃး။ ၵေႃႈၼႆ ၼမ်ႉသမ်ႉၼွင်းဢႃႈၶႃႈၼႆႉ ပေႃးၼမ်ႉၼွင်းမႃးယဝ်ႉၼႆၶႃႈ တေဢဝ်မိူဝ်းတင်းသွင်ၵေႃႉၵေႃႈဢမ်ႇလႆႈ။ ၵေႃႉဢၼ်ပႆလႆႈၼႆႉ သမ်ႉဢဝ်ဝႆႉတၢင်းၾင်ႇ၊ ၵေႃႉဢၼ်ပႆလႆႈ သမ်ႉဢဝ်ၶီႇ ဢဝ်ယူႇတၢင်းၼိူဝ်ႁူဝ်မၼ်းၼႆႉလႄႈ ပႆၶၢမ်ႈၼမ်ႉၵႂႃႇ တေဢဝ်ၵႂႃႇတင်းသွင်ၵေႃႉၵေႃႈဢမ်ႇလႆႈ ပဵၼ်ၼမ်ႉယႂ်ႇ။ ၵေႃႈၼႆ သမ်ႉႁုၵ်ႉ သမ်ႉလုၵ်ႉတီႈၼိူဝ်ၵၢင်ႁၢဝ်မၼ်းၼၼ်ႉ ဝိၼ်မႃးၼၼ်ႉၼႃႇ။ ပေႃးမၼ်းဝိၼ်မႃးယဝ်ႉၼႆၵေႃႈ မၼ်းတေမႃးၸွၵ်းဢဝ်လုၵ်ႈဢွၼ်ႇလႅင်ၼၼ်ႉၵႂႃႇ။ မၼ်းၵေႃႈၸင်ႇလႆႈလိုပ်ႈႁွင်ႉၼႃႇၶႃႈၼႆႉ။ မၼ်းႁွင်ႉ မၼ်းသမ်ႉထၢင်ႇဝႃႈ လုၵ်ႈဢွၼ်ႇၵေႃႉၼၼ်ႉၼႆႉ ထၢင်ႇဝႃႈမႄႈမၼ်းႁွင်ႉ ႁွင်ႉဢဝ် ႁွင်ႉဢဝ် ၵေႃႈမၼ်းၵေႃႈသမ်ႉဢမ်ႇႁူႉဝႃႈ ထၢင်ႇမႄႈမၼ်းႁွင်ႉၼႆလႄႈ ၼႅတ်ႈမႃးႁႃ။ ပေႃးၼႅတ်ႈမႃးႁႃၵေႃႈ ဢဝ်ၸူမ်ၼမ်ႉတၢႆပႅတ်ႈ။ ၵေႃႉဢၼ်လုၵ်ႈဢွၼ်ႇဢႄး ဢၼ်တိုၵ်ႉၵိူတ်ႇၼၼ်ႉၼႆႉၵေႃႈ ၼူၵ်ႉၽုင်ႉၼၼ်ႉ ဢဝ်မိူဝ်းပႅတ်ႈ ဢဝ်တၢႆပႅတ်ႈတင်းသဵင်ႈဢႃႈ။ လုၵ်ႈဢွၼ်ႇၵေႃႈတၢႆ ၽူဝ်ၵေႃႈတၢႆဢႃႈ ၵမ်းၼႆႉ။ ၵေႃႈၼႆ ပေႃးပွၵ်ႈမႃးႁေႃမႃးႁိူၼ်းယဝ်ႉၵေႃႈ ပိူဝ်ႈတိုၼ်းၶိုၼ်းၼမ်ႉထူမ်ႈၼမ်ႉႁႅင်းၼႃႇတႄႉတႄႉ ႁိူၼ်းပေႃႈၶဝ်ၼၼ်ႉၵေႃႈ သမ်ႉၼမ်ႉမႆႈလႄႈ ဢဝ်မိူဝ်းဝႃႈ တင်းပေႃႈ တင်းမႄႈ တင်းပီႈဢၢႆႈ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ မၼ်းၸင်ႇတေၵႂႃႇထၢမ်ပူႇထၢမ်မႄႈမၼ်းၼႃႇ။ ၶဝ်ၵေႃႈၸင်ႇတေလဝ်ႈလၢတ်ႈၵၼ်ဝႃႈ ဢၼ်မိူဝ်ႈလဵဝ်တိုၵ်ႉဢဝ်ဢွၵ်ႇမႃးယူႇၼႆႉ ပူႇသထေး မႄႈသထေးၵေႃႉၼႆႉ ပေႃးမၼ်းလႆႈႁူႉဝႃႈ ပဵၼ်ပေႃႈမၼ်းယဝ်ႉ ပဵၼ်မႄႈမၼ်းယဝ်ႉၼႆ ပဵၼ်ပီႈဢၢႆႈမၼ်းယဝ်ႉ ဢဝ်မၼ်းမႃးႁူဝ်ၸႂ်ၵီႈ ဢဝ်ယွင်ႇပႅတ်ႈ။ ပေႃးယွင်ႇပႅတ်ႈယဝ်ႉၵေႃႈ လွၼ်ႈၶူဝ်းပႅတ်ႈမူတ်းယဝ်ႉၼႃႇ။ ပေႃးပဵၼ်ၼၼ်ယဝ်ႉၵေႃႈ ယွင်ႇယဝ်ႉၼႃႇ ၵေႃႉၼႆႉ။ ပေႃးယွင်ႇယဝ်ႉၵေႃႈ ပႆၵႂႃႇ ပေႃႈၵဝ် မႄႈၵဝ် ပီႈဢၢႆႈၵဝ် လုၵ်ႈၵဝ် ပူဝ်ၵဝ်ၼၼ်ႉၼႃႇ ပဵၼ်ၵဝ်သဵင်ႈသဵင်ႈၼၼ်ႉၼႃႇ။ ဢမ်ႇႁူႉတူဝ်ဢႃႈ လွၼ်ႈပိူၺ်ႈၵေႃႈ ပႆယၢင်ႈၵႂႃႇ။ ၵေႃႉၼႆႉ လိူၵ်ႈလိူၵ်ႈလႄႈလႄႈ ၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉယူႇတီႈသူၼ်သိူဝ်းလႄႈ တိုၵ်ႉႁေႃးတြႃးယူႇ။ ၵေႃႉၼႆႉ မၼ်းၵေႃႈၶဝ်ႈမႃးၼႂ်းၵၢင်ၵႄႈၵူၼ်းတင်းၼမ်။ ပိူၼ်ႈၵေႃႈၸူၼ်းၵၼ်ဝႃႈ ဢီႇယွင်ႇမႃးၼၼ်ႉၼၼ်ႉ။ ၶဝ်ၸူၼ်းၵၼ်လိုပ်ႈလိုပ်ႈလိုပ်ႈမၼ်း။ ၵေႃႉၼႆႉ ၽြႃးပဵၼ်ၸဝ်ႈမုင်ႈမွင်းႁၼ်။ ပေႃးမုင်ႈမွင်းႁၼ်ယဝ်ႉၵေႃႈ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈသွၼ်ဢဝ်ၼၼ်ႉ။ လုၵ်ႈႁၵ်ႉၵဝ်ၼႆႉ ၼၢင်းပတႃႇၸႃႇလီႇ ၵေႃႈလႆႈယိၼ်းသဵင်ၶေႃႈထမ်းတြႃးၽြႃးပဵၼ်ၸဝ်ႈၵေႃႈ ဢဝ်မၼ်းတိုၼ်ႇပႅတ်ႈ။ ဢဝ်မၼ်းတိုၼ်ႇ ဢဝ်မၼ်းႁူႉ ဢေႃႈ ၼႂ်းလူၵ်ႈလေႃးၵႃႉၼႆႉ ဢၼ်ႁွင်ႉဝႃႈပဵၼ် ဢၼ်ႁွင်ႉၵဝ်ပဵၼ်လုၵ်ႈၼႆႉ ယင်းတိုၵ်ႉမီးယူႇၼေႃႈ။ မၼ်းလႆႈသတိၶိုၼ်ႈမႃးၶိုၼ်းၼႆၵေႃႈ တြႃးၶဝ် ဢၼ်ၶဝ်မႃးထွမ်ႇတြႃးၼၼ်ႉၼႆႉ ၶဝ်ၵေႃႈဢဝ်ၽႃႈပိုတ်ႇပၼ်မၼ်းၼႆႉ မၼ်းၵေႃႈတႃႉၼိူဝ်ႉတႃႉတူဝ်ၵေႃႈ မၼ်းလႆႈထွမ်ႇတြႃးၽြႃးပဵၼ်ၸဝ်ႈ ၵေႃႈပဵၼ်တူၵ်းပဵၼ်သေႃးတႃႇပၼ်ႇၵႂႃႇ။ ဢၼ်မၼ်းယွင်ႇၵေႃႈ ႁၢႆယွင်ႇပႅတ်ႈၵမ်းလဵဝ်။ ၵွပ်ႈပိူဝ်ႈၼၼ် ပေႃးၵႂႃႇၸၢင်ႈတိုဝ်းၵမ်တြႃး ဢမ်ႇႁိုင်ၼၢၼ်းမႃးၼႆၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ၼႆႉႁွင်ႉဝႃႈ ပိုၼ်းၶွင်ၼၢင်းပတႃႇၸႃႇလီႇ ဢၼ်ပွတ်းပွတ်းမၼ်းၼေႃႈ။ ၵွပ်ႈပိူဝ်ႈမၢၵ်ႇတႃၼၼ်ႉ မၼ်းလႆႈႁၼ်ဢၼ်ႁၢင်ႈလီၼၼ်ႉၼႃႇ။ ၵွပ်ႈပိူဝ်ႈပေႃႈမႄႈဝႃႈတႄႉၵေႃႈ ၶႂ်ႈႁႂ်ႈလုၵ်ႈလၢင်းၼၼ်ႉ လႆႈၵူပ်ႉၵူႈၸွမ်းၵူၼ်းဢၼ်တီႈလီ ဢၼ်မီးထႃႇၼမိူၼ်ၵၼ်ပဵင်းၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈပဵၼ်ၵၢမ်ႇဝိပႃႇၵဝူတ်ႈမၼ်း မၼ်းလႆႈပဵၼ်ၵႂႃႇ။ ၵွပ်ႈပိူဝ်ႈဢတ်ႉတတၢင်းၼွၵ်ႈၼႆႉ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ပေႃႈၵဝ် မႄႈၵဝ် လုၵ်ႈၵဝ် ၽူဝ်ၵဝ် ႁိူၼ်းၵဝ် ပီႈၵဝ် ၸိူဝ်းၼႆႉ မၼ်းပဵၼ်ၵဝ်မူတ်းယဝ်ႉၼႃႇ။ မၼ်းႁၢႆၸူင်ၵႂႃႇသဵင်ႈသဵင်ႈ ဢမ်ႇလိူဝ်ၽႂ်ယဝ်ႉလူး။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈဝႃႈၼႆႉ ပေႃႈႁဝ်းၵေႃႈ ဢမ်ႇၸႂ်ႈပေႃႈႁဝ်း၊ မႄႈႁဝ်းၵေႃႈ ဢမ်ႇၸႂ်ႈမႄႈႁဝ်း၊ လုၵ်ႈႁဝ်းၼၼ်ႉၵေႃႈ ဢမ်ႇၸႂ်ႈလုၵ်ႈႁဝ်းၼႆႉ၊ ၽူဝ်ႁဝ်းၼၼ်ႉၵေႃႈ ဢမ်ႇၸႂ်ႈၽူဝ်ႁဝ်း။ တင်ႈတႄႇႁဝ်းမႃးၵိူတ်ႇပတိသၼ်ႇထေႇၵေႃႈ မၼ်းဢမ်ႇမီးၽႂ်တေမႃးၸွမ်းႁဝ်း။ မိူဝ်ႈႁဝ်းမႃးထူပ်းၵၼ်ၵူၺ်း မိူၼ်ၼင်ႇမႃးထူပ်းၺႃးၵၼ် ၼႂ်းၵႃႈၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း။ ဢၼ်ၼႆႉ လွင်ႈတၢင်းဢတ်ႉတတၢင်းၼွၵ်ႈၼၼ်ႉၼႆႉၵေႃႈ မၼ်းၵေႃႈပဵၼ်မႃးၸိူင်ႉၼၼ်။ မိူၼ်ႁဝ်းမႃးၼင်ႈတြႃးၼၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးၸႃႇတိၵိူတ်ႇမႃးတင်ႈတႄႇယွင်ႇတႄႉၵေႃႈ မၼ်းဢမ်ႇႁၢႆယွင်ႇၼင်ႇၵဝ်ႇၼေႃႈ။ ပေႃးဝႃႈမႃးၼင်ႈတြႃး ပေႃးဝႃႈမိူဝ်ႈၵိူတ်ႇမႃးၼႆႉ မၼ်း လီလီယူႇ။ ဝၢႆးသေၼၼ်ႉမႃးသမ်ႉ ပၵတိၼႆတႄႉ ဢမ်ႇၸၢင်ႈဝႃႈၼင်ႇၵဝ်ႇ။ မိူၼ်ၼင်ႇၼၢင်းပတႃႇၸႃႇလီႇတႄႉ မၼ်းၵေႃႈၵိူတ်ႇမႃးပဵၼ်ၵူၼ်းလီယူႇၼႃႇ၊ ပဵၼ်ၵူၼ်းလီယူႇ။ ထိုင်တီႈပေႃးလႆႈလူႉ ၽူဝ်လႆႈလူႉ လုၵ်ႈလႆႈလူႉ ယဝ်ႉၵေႃႈ ပေႃႈၵေႃႈလႆႈလူႉ ပီႈဢၢႆႈလႆႈလူႉ မႄႈၵေႃႈလႆႈလူႉ လႄႈ ဢဝ်မၼ်းႁူဝ်ၸႂ်ၵီးပႅတ်ႈလႄႈ လႆႈယွင်ႇပႅတ်ႈ။ ပေႃးမႃးထွမ်ႇတြႃးၽြႃးပဵၼ်ၸဝ်ႈၵေႃႈ ဢမ်ႇယွင်ႇပႅတ်ႈယဝ်ႉ။ ၵူၼ်းယွင်ႇၵေႃႈ ယဵၼ်းပဵၼ်ၵူၼ်းလီပႅတ်ႈဢႃႈ။ ပေႃးပဵၼ်တြႃးၼႆႉ မၼ်းတေပဵၼ်ၸိူင်ႉၼၼ်ဝႃႈ။ ပေႃးဢမ်ႇပဵၼ်တြႃးၼႆႉ ၵူၼ်းလီသမ်ႉတေယဵၼ်းပဵၼ်ၵူၼ်းယွင်ႇဢႃႈ။ ပေႃးမၼ်းပဵၼ်တြႃးၼႆႉ ၵူၼ်းယွင်ႇသမ်ႉၸၢင်ႈယဵၼ်းပဵၼ်ၵူၼ်းလီၼင်ႇၵဝ်ႇဢႃႈ။ ပေႃးမၼ်းယွင်ႇတင်ႈတႄႇၸႃႇတိမၼ်းတႄႉ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၼႆႉ ၵွပ်ႈပိူဝ်ႈႁဝ်းယွင်ႇမႃးၼႆႉၼမ် ႁဝ်းမိူၵ်ႈမႃးၼႆႉၼမ် ၼင်ႇႁိုဝ်လႄႈႁဝ်းတေႁၢႆယွင်ႇ ၼင်ႇႁိုဝ်လႄႈႁဝ်းတေႁၢႆမိူၵ်ႈၼႆၼႆႉၵေႃႈ ႁဝ်းၵေႃႈမႃးႁဵတ်းၵၢၼ်တြႃးဢဝ်ဢွၵ်ႇ ဝူၼ်ႉတၢင်းၼွၵ်ႈလႄႈသင် ဝူၼ်ႉတၢင်းၼႂ်းလႄႈသင် ဝူၼ်ႉလွင်ႈတႂ်ႈလွင်ႈၼိူဝ်ၼၼ်ႉလႄႈသင်ၼႆၵေႃႈ ႁဝ်းမေႃၽႃႈဝၢင်းလႆႈ ဝူၼ်ႉလွင်ႈပိူၼ်ႈၵေႃႈယဝ်ႉ ဝူၼ်ႉလွင်ႈၶဝ်ၵေႃႈယဝ်ႉ ဝူၼ်ႉလွင်ႈႁဝ်းၵေႃႈယဝ်ႉ လႆႈတိတ်းၸပ်းၵပ်းပႅၼ်ႇဢၼ်လႂ်ၼႆၵေႃႈ ဢမ်ႇမီးဢၼ်လႂ်တီႈပဵၼ်ၶွင်ႁဝ်းတႄႉ။ ၵွပ်ႈပိူဝ်ႈၼၼ် တၢင်းၼွၵ်ႈတႄႉၵေႃႈ ပေႃးၶႂ်ႈႁႂ်ႈမၼ်းႁၢႆတႄႉၵေႃႈဝႆးယူႇ။ ပေႃးၶႂ်ႈႁႂ်ႈမၼ်းႁၢႆတၢင်းၼွၵ်ႈၼႆၵေႃႈ လူဝ်ႇၶိုၼ်းတူၺ်းတၢင်းၼႂ်း။ ပေႃးမၼ်းႁၼ်ၵဝ်ယဝ်ႉၵေႃႈ မၼ်းတေဢမ်ႇႁၼ်ပိူၼ်ႈ။ ပေႃးမၼ်းယင်းတိုၵ်ႉႁၼ်ပိူၼ်ႈယူႇၼႆႉ မၼ်းပႆႇႁၼ်ၵဝ်။ ဢၼ်မၼ်းယင်းတိုၵ်ႉႁၼ်ပိူၼ်ႈယူႇၼႆႉ မၼ်းပႆႇၸဵပ်းၼႆႉ မၼ်းႁၼ်ပိူၼ်ႈ။ မၼ်းယင်းတိုၵ်ႉႁၼ်ပိူၼ်ႈႁၼ်ၶဝ်ယူႇဢႃႈ မၼ်းပႆႇၸဵပ်းၼႆႉ မၼ်းပဵၼ်ၵႄႈ။ ပေႃးဝႃႈမၼ်းၸဵပ်းမႃးယဝ်ႉ ပိူၼ်ႈၵေႃႈႁၢႆၵႂႃႇမူတ်းဢႃႈ ၶဝ်ၼၼ်ႉၵေႃႈႁၢႆၵႂႃႇမူတ်းဢႃႈ။ တွၼ်ႈၼင်ႇတူဝ်ၵဝ်ယင်းႁၢႆၵႂႃႇ ၸႂ်ၵဝ်ၵေႃႈယင်းႁၢႆၵႂႃႇ ပေႃးမၼ်းၸဵပ်းမႃးတႄႉတႄႉ။ လိူဝ်သေၸဵပ်းဢၼ်လဵဝ်ၵူၺ်း ဝိၼ်ႇတၢင်းသၢႆႉၵေႃႈၸဵပ်း ဝိၼ်ႇတၢင်းၶႂႃၵေႃႈၸဵပ်း ဝိၼ်ႇတၢင်းဢွၵ်ႇၵေႃႈၸဵပ်း ဝိၼ်ႇတၢင်းတူၵ်းၵေႃႈၸဵပ်း။ ၼႂ်းလေႃးၵႃႉလူင်ၼႆႉ မိူၼ်ၼင်ႇမီးႁဝ်းၵေႃႉလဵဝ်ဢႃႈ ပေႃးႁဝ်းမႃးၼင်ႈၼိူဝ်ထမ်ႇမယုင်ႇၼႆႉ ပဵၼ်ပၢင်ႇၼႆႉ ၵွပ်ႈပိူဝ်ႈပီၼႆႉၵေႃႈ သမ်ႉၶိုၼ်းၼမ်မႃး တီႈယူႇႁဝ်းၵေႃႈ ပေႃးဢမ်ႇၶႂ်ႈပေႃးၼေႃႈ ယူႇလၢႆလႄႈ တၵႃႇႁဝ်းၶဝ်တင်းသီႇသႅင်ႇ ၵေႃႈလႆႈမႃးၶိုၼ်ႈၶၢဝ် ယဝ်ႉၵေႃႈမႃးထိမ်း 20 ၵေႃႉ ၵေႃႈဢမ်ႇၸၢင်ႈၼင်ႈသဵင်ႈဢႃႈ ယူႇလၢႆၵေႃႈ ၶိုၼ်ႈၼင်ႈတၢင်းၼိူဝ် တီႈၵျွင်းၶွင်ပေႃႈဝုၼ်ႁဝ်းၼၼ်ႉၼႃႇ။ ယဝ်ႉၵေႃႈ ၸဝ်ႈသုၼၼ်ႇတႃႇ ပႂ်ႉတူၺ်းၶဝ်တီႈပုၼ်ႉ ၵွပ်ႈပိူဝ်ႈပေႃးတေမႃးၼင်ႈတီႈၼႆႈၼႆၵေႃႈ မၼ်းတဵမ်လႆႈဢႃႈ။ ၵွပ်ႈပိူဝ်ႈၼၼ်ၼႃႇ ၵေႃႈပဵၼ်ႁိုဝ်ၵေႃႈယဝ်ႉယႃႇ ၵွပ်ႈပိူဝ်ႈပီလႂ်ႁဝ်းမီးၼိုင်ႈပွၵ်ႈၼေႃႈ ဢဝ်မၼ်းမီး ဢဝ်မၼ်းၵိူတ်ႇဝႃႈ မၼ်းတေဢမ်ႇပေႃးၼၼ်ႉၼႆႉ တီႈယူႇတီႈသဝ်းႁဝ်းၵေႃႈ ၵူၼ်းႁဝ်းၵေႃႈၼမ်မႃး ၵူၼ်းပႃးဢူၵ်းပႃးၸႂ် ၵၢၼ်သႃႇသၼႃႇ ပုတ်ႉထၽြႃးပဵၼ်ၸဝ်ႈ ၵၢၼ်တႃႇတေဢွၵ်ႇပူၼ်ႉမူၼ်ႉလွတ်ႈၼႆႉၵေႃႈ မီးၼမ် မီးၼမ်မႃး ၵူႈပီၵူႈပီ။ ၸင်ႇဝႃႈ သႃႇသၼႃႇပုတ်ႉထၸဝ်ႈၼႆႉၼႆႉ ပေႃးဝႃႈ ဢၼတ်ႉတ ပေႃႇၵိူတ်ႇၶိုၼ်ႈမႃးၼမ်ၼမ် ၵွပ်ႈပိူဝ်ႈဝႃႇတ ပုတ်ႉထၸဝ်ႈၼႆႉ မၼ်းပဵၼ်ဢၼတ်ႉတ။ မၼ်းလႆႈဝႃႈ ၵၢၼ်ႁဵတ်းၵၢၼ်တြႃးၼႆႉ မၼ်းပဵၼ်ၵၢၼ်ဢတ်ႉတႁိတ။ ပုၼ်ႈတႃႇၵူၼ်းႁဝ်းႁႃးၵူႈၵေႃႉ တႃႇတေၽိုၵ်းၵျၢင်ႉတိုဝ်းၵမ်ၼႆႉ ၵွပ်ႈပိူဝ်ႈဢၼ်ႁဝ်းႁဵတ်းၵၢၼ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၸင်ႇဝႃႈ မၼ်းဢမ်ႇၸႂ်ႈဝႃႈႁဵတ်းပုၼ်ႈတႃႇပိူၼ်ႈ မၼ်းဢမ်ႇၸႂ်ႈဝႃႈႁဵတ်းပုၼ်ႈတႃႇၶဝ် ႁဝ်းႁဵတ်းပုၼ်ႈတႃႇတူဝ်ႁဝ်းၵူၺ်းၼင်ႇၵဝ်ႇ။ ၵၢၼ်ၵူႈၸိူဝ်ႉၵူႈလွင်ႈၼႆႉ မၼ်းတၢင်ႇၵၼ်လႆႈ ၵူၺ်းၵႃႈ ၵၢၼ်တြႃးဢၼ်ဝႃႈၼႆႉ မၼ်းတၢင်ႇၵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ မၼ်းမီးၵႃႈၶၼ်ၼႃႇ ဢၼ်ႁဝ်းမႃးလႆႈမႃးႁဵတ်းၵၢၼ်တြႃးၼႆႉ မၼ်းပဵၼ်ၵၢၼ်ဢတ်ႉတႁိတ။ ၵူၺ်းၵႃႈ ၵၢၼ်တင်းၼမ်ၼႆႉ မၼ်းပဵၼ်ပရႁိတ။ ၵၢၼ်ပုၼ်ႈတႃႇႁဵတ်းတူဝ်ႁဵတ်းၸႂ်ၸဝ်ႈၵဝ်ႇ ပုၼ်ႈတႃႇယၵ်ႉတူၺ်းဝိပသ်သၼႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်ဢၼတ်ႉတၼႆႉ မၼ်းပဵၼ်ၵၢၼ်တူဝ်ၸဝ်ႈၵဝ်ႇၵမ်းလဵဝ်။ လိူဝ်သေၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ႁဝ်းၵႂႃႇဝႃႈ ႁဝ်းၵႂႃႇသွၼ် ၼႃႇ ၵမ်ႈၼမ်မၼ်းပဵၼ်ပရႁိတ သင်ႇသွၼ်ၼႄပိူၼ်ႈ။ ၵူၺ်းၵႃႈ တူဝ်ႁဝ်းဢမ်ႇပႆႇလႆႈႁဵတ်း ဢမ်ႇပႆႇလႆႈၵျၢင်ႉ ဢမ်ႇပႆႇလႆႈတိုဝ်းၵမ်တူၺ်းၼႆႉ မၼ်းပႆႇဝႃႈပဵၼ်ဢတ်ႉတႁိတ မၼ်းဢမ်ႇၸႂ်ႈဝႃႈႁဵတ်းပုၼ်ႈတႃႇတူဝ်ၸဝ်ႈၵဝ်ႇတိူဝ်ႉ။ ၵွပ်ႈၼၼ် ၵၢၼ်ႁဝ်းႁဵတ်းယူႇ ၵၢၼ်ဝိပသ်သၼႃႇယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းႁဵတ်းပုၼ်ႈတႃႇႁဝ်း ပေႃးႁဝ်းၵိၼ်ၵေႃႈႁဝ်းဢိမ်ႇ ႁဝ်းၵေႃႈဢမ်ႇၸၢင်ႈၽိူဝ်ႇပိူၼ်ႈၼင်ႇၵဝ်ႇ ၼၼ်ႉၼင်ႇၵဝ်ႇ။ ၵၢၼ်တြႃးၼႆႉၼႆႉၵေႃႈ ၵွပ်ႈပိူဝ်ႈမၼ်းပဵၼ်ဢၼ်လမ်ႇလွင်ႈ ဢၼ်ႁဝ်းႁဵတ်းၵၢၼ်တြႃး ၽွင်းယၢမ်းမိူဝ်ႈလဵဝ်ၼႆႉၼႆႉၵေႃႈ လႄႈ မၼ်းပေႃးတေႁွတ်ႈၸွတ်ႇထိုင်တီႈပၢႆၼၼ်ႉၼႆႉၵေႃႈ ၶိုဝ်းႁဝ်းဢဝ်ၺၢၼ်ႇသမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ ၺၢၼ်ႇသမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ ႁၼ်မၢၼ်ႇမႅၼ်ႈၼႆႉ ႁၼ်သင် ႁၼ်ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ ဝူၼ်ႉဢၼ်မၢၼ်ႇမႅၼ်ႈၼႆႉ ဝူၼ်ႉသိုဝ်ႈ ဝူၼ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ဢၼ်တုၵ်ႉၶ ထမ်းၸႂ်ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ဢၼ်ၸဵပ်း ထမ်းၸႂ်ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇၸဵပ်း ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်သင်၊ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ်။ ႁဵတ်ႇသုၶ ဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ ဢၼ်ႁၼ်ၵေႃႈလီ ဝူၼ်ႉၵေႃႈလီ ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း။ ၵႃႈတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။